ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၸဝ်ႈၼႆၶႃႈၼေႃႈ၊ ၵူႈၵေႃႉၵူႈၵူၼ်းၵူႈပႃးၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 21 ဝၼ်း လိူၼ်ထူၼ်ႈ 10 ပီ 2025 ၼႆၶႃႈၼေႃႈ။ ပီတႆးၶႃႈ 2119 ၼီႈ လိူၼ် 11 လွင်ႈ 8 ၶမ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ လိူၼ် 11 လွင်ႈ 8 ၶမ်ႈမႃးယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၼႆၵေႃႈ ပဵၼ်ဝၼ်းဢင်းၵၢၼ်းၼႆၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထဵတ်ႉသၵၢၼ်ၵိၼ်ၸေးၼႆၶႃႈၼေႃႈ။ ၵႂၢမ်းမိူင်းထႆး ပိူၼ်ႈႁွင်ႉဝႃႈ ထဵတ်ႉသၵၢၼ်ၵိၼ်ၸေး။ ထဵတ်ႉသၵၢၼ် ဢၼ်ဝႃႈၼႆႉ ပွင်ႇဝႃႈ ၶၢဝ်းယၢမ်းၼၼ်ႉၶႃႈၼေႃႈ၊ ၶၢဝ်းယၢမ်း။ ၵိၼ်ၸေး ဢၼ်ဝႃႈၼၼ်ႉၵေႃႈ ပွင်ႇဝႃႈ ၵိၼ်ဢသၢၵ်ႈလွတ်ႈၶႃႈၼႃႈ၊ ၵိၼ်ၸၢႆ။ ၵႂၢမ်းပီႈၼွင်ႉတႆးႁဝ်းၶႃႈ တၢင်းပွတ်းႁွင်ႇထုင်ႉမၢဝ်း ပိူၼ်ႈႁွင်ႉဝႃႈ ၵိၼ်ၸၢႆၼႆၶႃႈၼေႃႈ။ ပေႃးပီႈၼွင်ႉတႆးပွတ်းၸၢၼ်းႁဝ်းၶႃႈ ႁွင်ႉဝႃႈ ၵိၼ်ဢသၢၵ်ႈလွတ်ႈၼႆၶႃႈၼေႃႈ။ မၢၼ်ႈၼႆႉႁွင်ႉဝႃႈ တႅတ်ႉတၢတ်ႉလုတ်ႉၼႆၶႃႈၼေႃႈ၊ တႅတ်ႉတၢတ်ႉလုတ်ႉ။ တႅတ်ႉၼႆႉပဵၼ်ဢသၢၵ်ႈၶႃႈၼေႃႈ၊ တၢတ်ႉၼႆႉပွင်ႇဝႃႈႁႅမ်၊ လုတ်ႉၼႆႉပွင်ႇဝႃႈလွတ်ႈ၊ ႁႅမ်ဢသၢၵ်ႈ လွတ်ႈႁႅမ်ဢသၢၵ်ႈၼၼ်ႉၶႃႈၼႃႈ။ ပွင်ႇဝႃႈ ဢမ်ႇၵိၼ် ဢၼ်မီးဢသၢၵ်ႈသၢႆၸႂ်ၼႆၶႃႈၼေႃႈ။ ပွင်ႇဝႃႈ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ မဵဝ်းဢၼ်ထူၺ်ႈၸႂ် မီးတူဝ်မီးၸႂ် ဢၼ်ႁူႉတၢင်းၸဵပ်းသႅပ်ႇၼႆႉ ဢမ်ႇၵိၼ်ၼိူဝ်ႉၶဝ်ယဝ်ႉၼႆ မၼ်းပွင်ႇဝႃႈၸိူင်ႉၼႆၼႆၶႃႈၼေႃႈ။ ၵႂၢမ်းထႆးတႄႉ ႁွင်ႉဝႃႈ ၵိၼ်ၸေးၶႃႈၼေႃႈ။ ပေႃးဝႃႈၵိၼ်ၸေးၼႆ တၢင်းၵႂၢမ်းတႆးႁဝ်းၶႃႈတႄႉၵေႃႈ ၵိၼ်ၸေးမဵဝ်းၸေးၸွတ်ႇ ဢမ်ႇဝႆႉသင်ၼၼ်ႉၶႃႈၼႃႈ။ ၵိၼ်မူတ်း ၵိၼ်ၼိူဝ်ႉ ၵိၼ်ပႃ ၵိၼ်ၵုင်ႈ ၵိၼ်ပူ ၵိၼ်ၼိူဝ်ႉ ၵိၼ်ၵႆႇ ၵိၼ်မူ ၵိၼ်ဝူဝ်း ၵိၼ်ၵႂၢႆးၶႃႈၼေႃႈ၊ ၵိၼ်လဝ်ႈ ၵိၼ်ဝေး ၵိၼ်ယႃႈၶႃႈၼေႃႈ၊ ၵိၼ်မူတ်းၶႃႈ ၵိၼ်ၸေးတႆးတႄႉၶႃႈၼႃႈ။ ၵူၺ်းၼႃႇ ပေႃးပဵၼ်ၸေးထႆးၼႆ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃၼႆၶႃႈၼေႃႈ။ ထိုဝ်သိၼ်ၵိၼ်ၸေးၼႆၶႃႈဝႃႈ တၢင်းမိူင်းထႆးပိူၼ်ႈဝႃႈၼေႃႈ။ ထိုဝ်သိၼ်ၼႆႉ ပွင်ႇဝႃႈ ၵမ်သိၼ်၊ ၵိၼ်ၸေးၼႆႉ ပွင်ႇဝႃႈ ၵိၼ်ဢသၢၵ်ႈလွတ်ႈၼႆၶႃႈၼေႃႈ။ မိူင်းထႆးၼႆႉ တေမီးထုင်းၸၢမ်ႇဝႆႉဝႃႈ 1 ပီမီးၼိုင်ႈပွၵ်ႈၼႆၶႃႈၼေႃႈ၊ ၵိၼ်ဢသၢၵ်ႈလွတ်ႈၼႆၶႃႈၼေႃႈ။ တၢင်းမိူင်းႁဝ်းတႄႉၵေႃႈ ဢမ်ႇယၢမ်ႈယိၼ်းသေပွၵ်ႈၶႃႈၼေႃႈ၊ လွင်ႈၵိၼ်ဢသၢၵ်ႈလွတ်ႈ မၼ်း 1 ပီၼိုင်ႈပွၵ်ႈၼႆၶႃႈၼေႃႈ။ ၵေႃႈယၢမ်ႈယိၼ်းယူႇၵႆၵႆၶႃႈၼေႃႈ ၵိၼ်ဢသၢၵ်ႈလွတ်ႈၼႆ။ တႄႇဝႃႈ ႁႂ်ႈပေႃးပဵၼ်တၢင်းၵၢၼ်တႄႉတႄႉဝႃႈဝႃႈ မိူၼ်မိူင်းထႆးၼႆၵေႃႈ ဢမ်ႇပႆႇမီးၼႆၶႃႈၼေႃႈ။ မိူင်းတႆးႁဝ်းၶႃႈၼေႃႈ မိူဝ်ႈၵူႈပွၵ်ႈၶႃႈၼေႃႈ ဢမ်ႇႁူႉၶႃႈ မိူဝ်ႈလဵဝ်တႄႉၶႃႈၼႃႈ။ လွင်ႈၵိၼ်ဢသၢၵ်ႈလွတ်ႈၼႆႉၼႆ မၼ်းလုၵ်ႉတၢင်းလႂ်မႃး လုၵ်ႉတီႈလႂ်မႃးၼႆ မၼ်းၵေႃႈလုၵ်ႉမႃးတီႈ သႃႇသၼႃႇတဝ် လႄႈတင်း သႃႇသၼႃႇၽြႃးပဵၼ်ၸဝ်ႈ ႁူမ်ႈပွင်ၵၼ်ၶႃႈၼေႃႈ။ သႃႇသၼႃႇတဝ် ဢၼ်ဝႃႈၼႆႉ မီးတီႈၼႂ်းမိူင်းၶႄႇၶႃႈၼေႃႈ။ သႃႇသၼႃႇတဝ်ၼႆႉၵေႃႈ တေၼပ်ႉလမ် တေၼပ်ႉယမ် လိၼ်ၾႃႉ ဢႃႇၵၢတ်ႇ ၵူႈၸိူဝ်ႉၵူႈမဵဝ်း ဢၼ်ပဵၼ်လူၺ်ႈသၽႃႇဝၼႆၶႃႈၼေႃႈ။ ပေႃးပဵၼ်သႃႇသၼႃႇပုတ်ႉထႁဝ်းၶႃႈၵေႃႈ လႆႈပိုင်ႈဢိင် ထၢတ်ႈလိၼ်ၼမ်ႉလူမ်းၾႆးသီႇပိူင်ၼႆ သႃႇသၼႃႇသွင်ဢၼ်ၼႆႉၵေႃႈ မၼ်းၶႂ်ႈၸမ်ၸႂ်ၵၼ်ဝႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ သႃႇသၼႃႇႁိၼ်ႇတူႇ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈ သႃႇသၼႃႇတဝ်ၼႆၶႃႈၼႃႈ။ သၢမ်သႃႇသၼႃႇၼႆႉ မၼ်းၶႂ်ႈဝႃႈ မိူၼ်ပီႈမိူၼ်ၼွင်ႉၵၼ်ၶႃႈၼေႃႈ။ ၶႂ်ႈမိူၼ်ပီႈမိူၼ်ၼွင်ႉၵၼ်။ တၢင်းသႃႇသၼႃႇတဝ်ၶဝ်ၼႆႉ ၶဝ်တေၵိၼ်ဢသၢၵ်ႈလွတ်ႈၶႃႈၼေႃႈ၊ ၵိၼ်ဢသၢၵ်ႈလွတ်ႈ တေႃႇၸူဝ်ႈဢသၢၵ်ႈၶႃႈၼေႃႈ။ သႃႇသၼႃႇႁိၼ်ႇတူႇၸိူဝ်းၼႆႉၵေႃႈ ၶဝ်ၵေႃႈၵိၼ်ဢသၢၵ်ႈလွတ်ႈယူႇၼႆၶႃႈၼေႃႈ။ ၵူၺ်းၵႃႈၼႃႇ သႃႇသၼႃႇပုတ်ႉထႁဝ်းၶႃႈတႄႉၵေႃႈ ဢမ်ႇၵိၼ်ၼင်ႇၵဝ်ႇၼႆၶႃႈၼေႃႈ၊ ၵိၼ်ဢသၢၵ်ႈလွတ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးဝူၼ်ႉတူၺ်း လွင်ႈၵိၼ်ဢသၢၵ်ႈလွတ်ႈၼႆႉ ၸွင်ႇလီႁႃႉ ဢမ်ႇလီၼႆၶႃႈၼေႃႈ။ ႁဝ်းၶႃႈမႃးဝူၼ်ႉတူၺ်းၼႆၵေႃႈ လီယူႇၼႆၶႃႈၼေႃႈ၊ လီယူႇၶႃႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ပေႃးဝႃႈႁဝ်းၶႃႈၵိၼ်ၼိူဝ်ႉၵိၼ်ပႃၼႆ ႁဝ်းၶႃႈတေလႆႈၵႂႃႇႁႅမ်ဢသၢၵ်ႈသၢႆၸႂ်ပိူၼ်ႈၼၼ်ႉၶႃႈၼႃႇၼေႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ႁႂ်ႈၵမ်သိၼ်ႁႃႈၼႆ သိၼ်ႁႃႈသဵၼ်ႈၼၼ်ႉ လွင်ႈႁႅမ်ဢသၢၵ်ႈသၢႆၸႂ်ပိူၼ်ႈၼၼ်ႉ မႃးဢွၼ်တၢင်းပိူၼ်ႈသုတ်းၼႆၶႃႈၼေႃႈ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိၼႆ လွင်ႈၶႃႈႁႅမ်ဢသၢၵ်ႈပိူၼ်ႈတၢႆၼၼ်ႉ ၵဝ်ၶႃႈငိူင်ႉဝႄႈယဝ်ႉၼႆ ဢၼ်ၼႆႉၶႃႈၼေႃႈ။ ဢၼ်ၽြႃးပဵၼ်ၸဝ်ႈဝႆႉလွင်ႈႁႅမ်ဢသၢၵ်ႈပိူၼ်ႈၼႆႉ ၼင်ႇပၢတ်ႈၼိုင်ႈၵမ်းလဵဝ်ၶႃႈၼေႃႈ။ ယႃႇပေႁႅမ်ဢသၢၵ်ႈပိူၼ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈမႃးတူၺ်းၼႂ်းသႃႇသၼႃႇတဝ်ႈၶဝ်ၶႃႈၼေႃႈ။ သႃႇသၼႃႇမႁႃႇယၢၼ်ႇၶဝ်ၸိူဝ်းၼႆႉ ပုတ်ႉထမႁႃႇယၢၼ်ႇၼႆႉ တီႈၼႂ်းမိူင်းၶႄႇၼႆႉၵေႃႈ ပဵၼ်သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈၼင်ႇၵဝ်ႇၶႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈၵိၼ်ဢသၢၵ်ႈလွတ်ႈၶႃႈၼေႃႈ။ သႃႇသၼႃႇၽြႃးပဵၼ်ၸဝ်ႈႁဝ်းၶႃႈၼႆႉ မၼ်းတႅၵ်ႇပဵၼ်သွင်ၵိူင်းၵႂႃႇၶႃႈၼေႃႈ။ တႅၵ်ႇပဵၼ်သွင်ၵိူင်းၵႂႃႇ ဢၼ် မုၼ်ၸဝ်ႈၶဝ်ၶႃႈၼေႃႈ သင်ႇၶႃႇၸဝ်ႈ မိူဝ်ႈၵူႈပွၵ်ႈၶႃႈၼေႃႈ တီႈၼႂ်းမိူင်းဢိၼ်းတီးယႃးၼႆႉ ယွၼ်ႉပိူဝ်ႈဝႃႈ မီးပၢင်တိုၵ်းသိုၵ်းသိူဝ် သိုၵ်းမုသလိမ်ႇၶဝ် ၶဝ်ႈမႃးၼႂ်းမိူင်းဢိၼ်းတီးယႃးၼႆႉ ႁၢႆႉႁႅင်းၼႃႇ ၾႆးၽဝ်ၵၢၼ်ႇၽဝ်ၵျွင်း ၶႃႈႁႅမ်သင်ႇၶႃႇရႁၢၼ်း ၸိူဝ်းၼႆႉၶႃႈၼေႃႈ။ သင်ႇၶႃႇၵမ်ႈၽွင်ႈၵေႃႈ လႆႈပၢႆႈၶဝ်ႈၵႂႃႇတၢင်းမိူင်းထိပႅတ်ႉၶႃႈၼေႃႈ မိူင်းတိပႅတ်ႉ ဢၼ်ဝႃႈၼၼ်ႉၶႃႈၼႃႇ ၶဝ်ႈမႃးတၢင်းၼႂ်းမိူင်းၶႄႇၶႃႈၼေႃႈ။ ယဝ်ႉၵေႃႈ ဢဝ်ပဵၼ်ၵႂႃႇသႃႇသၼႃႇမႁႃႇယၢၼ်ႇၶႃႈၼေႃႈ။ ၵမ်းၼႆႉ ၵမ်ႈၽွင်ႈၵေႃႈ လူင်းမႃးတၢင်းသီႇရိလင်ႇၵႃႇႁေ မႃးတၢင်းမိူင်းထႆး မိူင်းမၢၼ်ႈ မိူင်းလၢဝ်း ၵမ်ႇပူးၶျႃးၼႆႉ ပိူၼ်ႈႁွင်ႉဝႃႈ သႃႇသၼႃႇထေႇရဝႃႇတ ပုတ်ႉထၽႃႇသႃႇၼႆၶႃႈၼေႃႈ။ မၼ်းၵေႃႈပဵၼ်သွင်ၵိူင်းၸိူင်ႉၼႆၶႃႈ။ သႃႇသၼႃႇမႁႃႇယၢၼ်ႇၼႆႉသမ်ႉ ႁိူဝ်ႈႁိူင်းၵႃႈလႂ်ၼႆၶႃႈၼေႃႈ။ ႁိူဝ်ႈႁိူင်းတီႈၼႂ်းမိူင်းထိပႅတ်ႉၶဝ် မိူင်းၼီႇပေႃးၶဝ် ယဝ်ႉၵေႃႈ မိူင်းၶႄႇၶႃႈၼေႃႈ၊ ယဝ်ႉၵေႃႈ မိူင်းၵူဝ်ႇရီးယႃးၸၢၼ်း လႄႈတင်း မိူင်းၵျႃႇပၢၼ်ႇၶဝ်ၼႆႉၶႃႈၼေႃႈ။ သႃႇသၼႃႇမႁႃႇယၢၼ်ႇ သႃႇသၼႃႇထေႇရဝႃႇတႁဝ်းၶႃႈသမ်ႉ ႁိူဝ်ႈႁိူင်းၵႃႈလႂ်ၼႆၶႃႈၼေႃႈ။ ႁိူဝ်ႈႁိူင်းတီႈၼႂ်းမိူင်းမၢၼ်ႈ မိူင်းထႆး မိူင်းလၢဝ်း မိူင်းၵမ်ႇပူးၶျႃး လႄႈ မိူင်းသီႇရိလင်ႇၵႃႇ ႁိူဝ်ႈႁိူင်းယူႇတီႈၼႂ်းႁႃႈမိူင်းၼႆႉၼႆၶႃႈၼေႃႈ။ ပေႃးဝႃႈ သႃႇသၼႃႇထေႇရဝႃႇတ လႄႈတင်း မႁႃႇယႃႇၼ မႃးႁူမ်ႈၵၼ်ၼႆ ၶႂ်ႈဝႃႈ မီးပဵၼ်ၶိုင်ႈၵမ်ႇၽႃႇၶႃႈၼေႃႈ၊ ၶိုင်ႈၵမ်ႇၽႃႇၶႃႈ။ ဝႃႈၸိူင်ႉၼင်ႇ မိူင်းၶႄႇၶႃႈၼေႃႈ၊ မိူင်းၵျႃႇပၢၼ်ႇ မိူင်းၵူဝ်ႇရီးယႃးၸၢၼ်းၶႃႈၼေႃႈ၊ မႃးမိူင်းဝႅတ်ႉၼၢမ်း မိူင်းထႆး မိူင်းလၢဝ်း မိူင်းၵမ်ႇပူးၶျႃး မိူင်းသီႇရိလင်ႇၵႃႇ ၸိူဝ်းၼႆႉ မိူင်းမၢၼ်ႈ ၸိူဝ်းၼႆႉ ပေႃးမႃးႁူမ်ႈၵၼ်ၼႆ မီးပဵၼ်ၶိုင်ႈၵမ်ႇၽႃႇၶႃႈၼေႃႈ၊ သႃႇသၼႃႇပုတ်ႉထ ၽြႃးပဵၼ်ၸဝ်ႈႁဝ်းၼႆႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ် တၢင်းသႃႇသၼႃႇမႁႃႇယၢၼ်ႇၶဝ်ၸဝ်ႈတႄႉၵေႃႈ ပိူၼ်ႈၵေႃႈၵိၼ်ဢသၢၵ်ႈလွတ်ႈၶႃႈၼေႃႈ၊ ဢၼ်ပဵၼ်သင်ႇၶႃႇရႁၢၼ်းၶဝ်ၸဝ်ႈ။ တၢင်းထေႇရဝႃႇတႁဝ်းၶႃႈတႄႉၵေႃႈ ၵိၼ်ပဵၼ်ဝၢင်ၸဝ်ႈဝၢင်ပႃး၊ ဝၢင်ပႃးၵေႃႈဢမ်ႇၵိၼ်။ ဢၼ်ဢမ်ႇၵိၼ်ၼႆႉ တေမီးၵမ်ႈၼမ်ၼမ်ၼႆၶႃႈၼေႃႈ။ ဢၼ်တေၵိၼ်ဢသၢၵ်ႈလွတ်ႈၼႆၶႃႈၼေႃႈ တေမီးၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈၼႆၶႃႈၼေႃႈ။ ၸဵမ်မိူဝ်ႈဢႃႇယုမၼ်းလဵၵ်ႉမၼ်းၼွႆႉ ၸဵမ်မိူဝ်ႈတိုၵ်ႉႁႃလႆႈ 4-5 ၶူပ်ႇ ပဵၼ်လုၵ်ႈဢွၼ်ႇၼႆၶႃႈၼေႃႈ၊ ႁဝ်းၶႃႈတေလႆႈထွမ်ႇသိုပ်ႇပိုၼ်း ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈ ႁေႃးဝႆႉတီႈမိူင်းၼၢႆးၶႃႈၼေႃႈ။ ပိုၼ်းမၼ်းၸဝ်ႈ မၼ်းၸဝ်ႈၼႆႉၼႆ ၵိၼ် ဢဝ်မႃး ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉၼႆႉ ႁေႃးဝႆႉသိုပ်ႇပိုၼ်းမၼ်းၸဝ်ႈ တီႈမိူင်းလႃႈသဵဝ်ႈပုၼ်ႉၶႃႈၼေႃႈ။ မိူင်းၼၢႆးၵေႃႈႁေႃးၶႃႈၼေႃႈ၊ မိူင်းလႃႈသဵဝ်ႈၵေႃႈႁေႃး။ တီႈၶႃႈလႆႈထွမ်ႇလႆႈ မိူင်းၼၢႆးၵေႃႈလႆႈထွမ်ႇ၊ တီႈတၢင်းမိူင်းလႃႈသဵဝ်ႈၵေႃႈလႆႈထွမ်ႇယူႇၶႃႈၼေႃႈ။ တီႈၸဝ်ႈၶူးၺႃႇၼသီႇရိ တႃႈၶီႈလဵၵ်း ဝတ်ႉသၼ်သၢႆးတႆးၶႃႈၼေႃႈ၊ ဢၼ်တီႈဢဝ်လူင်းဝႆႉၼႂ်းယူႇထုပ်ႉ ၸိူဝ်းၼႆႉၶႃႈၼေႃႈ။ ၼၼ်ႉၵေႃႈ ၶႃႈႁဝ်းၵေႃႈလႆႈထွမ်ႇယူႇ။ မၼ်းၸဝ်ႈၼႆႉ ၶႆႈၶိုၼ်း ၸဵမ်မိူဝ်ႈမၼ်းၸဝ်ႈ ဢႃႇယု 5-6 ၶူပ်ႇ၊ ၸဵမ်မိူဝ်ႈမၼ်းၸဝ်ႈမႃးယူႇတီႈဝတ်ႉထုင်ႉလူင် ၵဵင်းမႆႇ ဝတ်ႉထုင်ႉလူင် ဝတ်ႉထုင်ႉလူင် ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းဝႃႈ ဝတ်ႉထုင်ႉလူင် ၵဵင်းမႆႇ ဝတ်ႉထုင်ႉလူင် ၵဵင်းမႆႇ ၼႆၶႃႈၼေႃႈ။ မၼ်းၵေႃႈမီးတီႈတၢင်းမႄႈတႅင်ၼႆႉၵူၺ်းၶႃႈၼေႃႈ၊ ဝတ်ႉထုင်ႉလူင် ၵဵင်းမႆႇ ဝႃႈၼႆ။ မၼ်းမီးယူႇတၢင်းႁိမ်းတၢင်း ဝၢၼ်ႈႁူဝ်ပႃႁႃႉၶႃႈၼေႃႈ၊ မီးတၢင်းဝၢၼ်ႈႁူဝ်ပႃႁႃႉပုၼ်ႉၶႃႈ၊ မီးတၢင်းႁိမ်းဢမ်းၽိူဝ်းမႄႈတႅင်ၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းၵေႃႈ ယၢမ်ႈလႆႈၵႂႃႇႁွတ်ႈတၢင်းဝတ်ႉထုင်ႉလူင်ယူႇၶႃႈၼေႃႈ။ မိူဝ်ႈၽွင်းၼၼ်ႉၼႆႉ ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၵေႃႈ ဢႃႇယု 6 ၶူပ်ႇ 7 ၶူပ်ႇၼႆႉၵေႃႈ မႃးယူႇတၢင်းမိူင်းထႆးၼႆႉၶႃႈၼေႃႈ။ ထုၵ်ႇၺႃးပေႃႈသိုပ်ႇၼႆႉ ပေႉၵိၼ်ႁၢဝ်ႈႁႅင်းၼႃႇ။ ယဝ်ႉၵေႃႈ မၼ်းၸဝ်ႈၼႆႉ ပဵၼ်လုၵ်ႈဢွၼ်ႇၶႃႈၼေႃႈ၊ ၵူၼ်းယၢၵ်ႈၵူၼ်းၽၢၼ်ၼႆႉ လႆႈၵႂႃႇယွၼ်းၵိၼ်ၶဝ်ႈႁိူၼ်းပိူၼ်ႈ ႁိူၼ်းႁွင်ႇႁိူၼ်းၸၢၼ်း ႁဵတ်းၼႆၶႃႈၼေႃႈ။ ပေႃးပိူၼ်ႈႁၵ်ႉၵေႃႈ ပိူၼ်ႈပၼ်ႁေ၊ ပေႃးပိူၼ်ႈႁၵ်ႉၵေႃႈ ပိူၼ်ႈလိုပ်ႈပိူၼ်ႈလူၺ်းႁေ ႁဵတ်းၼႆၶႃႈၼေႃႈ။ ၵမ်းၼႆႉ ပေႃးမၼ်းၸဝ်ႈၼႆႉ ၵိၼ်ၶဝ်ႈၵပ်းၼိူဝ်ႉၵပ်းပႃၼႆ ႁူဝ်ၶႆႈႁူဝ်မဝ်းႁၢၵ်ႈၼႆ တိၵ်းတိၵ်းၶႃႈဝႃႈၼႃႇ။ ၵိၼ်ဢမ်ႇလႆႈ ဢမ်ႇလူင်းၶေႃးၼႆၶႃႈဝႃႈၼႃႇ။ မၼ်းၸဝ်ႈၵေႃႈ ၵိၼ်ၵပ်းၼမ်ႉၽိတ်ႉႁဝ်း ၵိၼ်ၵပ်းမၢၵ်ႇတႅင် ၵိၼ်ၵပ်းမဵဝ်းဢၼ်ဢမ်ႇမီးဢသၢၵ်ႈၼၼ်ႉၵူၺ်းၶႃႈၼေႃႈ။ တေႃႇထိုင်မၼ်းၸဝ်ႈ ဢႃႇယုယႂ်ႇမႃး ပေႃး 60 ပၢႆယဝ်ႉၶႃႈၼေႃႈ။ ၸဝ်ႈပေႃႈၶူးဝႃးသိၼ်ဝုၼ်းၸုမ်ႉႁဝ်းၼႆႉ ပေႃးႁဝ်းၶႃႈထွမ်ႇတူၺ်း ဢၼ်တီႈမၼ်းၸဝ်ႈႁေႃးၼၼ်ႉၼႆ လႅပ်ႈတေပဵၼ် ၽြႃးဢလွင်းၸဝ်ႈပႃးၼိုင်ႈၶႃႈၼေႃႈ။ ဝၢႆးသေၸဝ်ႈၽြႃးပဵၼ်ၸဝ်ႈ ဢရိမိတေႇယ ပေႃႇပွင်ႇၵႂႃႇယဝ်ႉၼႆ ၵမ်းလိုၼ်းသုတ်းမႃးၼႆႉ တေမႃးပဵၼ် ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈၼႆႉ လႅပ်ႈတေပဵၼ်ၽြႃးပဵၼ်ၸဝ်ႈမႃးထႅင်ႈသူၼိုင်ႈယူႇၼႆၶႃႈၼေႃႈ။ ၼႆႉၵေႃႈ ပျႃႇတိၵ်ႈမၼ်းၸဝ်ႈ ၶႃႈယဝ်ႉၼေႃႈ။ ၸွမ်းၼင်ႇမၼ်းၸဝ်ႈ ယွၼ်းသူးဝႆႉ ၶတ်းၸႂ်ၵျၢင်ႉၵမ်ဝႆႉ ပႃႇရမီႇၼၼ်ႉၶႃႈၼႃႇ။ ၼႆၶႃႈ။ ဢၼ်တီႈၼႂ်းသင်ႇၶတႆးႁဝ်းၶႃႈ ဢၼ်တီႈၵိၼ်ဢသၢၵ်ႈလွတ်ႈၼႆႉၼႆ ဢၼ်တီႈၸႅင်ႈၸႅင်ႈလႅင်းလႅင်းၼႆႉၵေႃႈ တေမီးၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈ ၸဝ်ႈၼိုင်ႈၶႃႈၼေႃႈ။ ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈၼႆႉၼႆ ၸိုဝ်ႈသဵင်ၵေႃႈ လိုဝ်းလင်ၶႃႈၼေႃႈ။ လိုဝ်းလင်ၵႂႃႇတီႈၼႂ်းမိူင်းထႆး ၼႂ်းမိူင်းမၢၼ်ႈၶႃႈၼေႃႈ။ ယဝ်ႉၵေႃႈ ၵႂႃႇတီႈၼႂ်းမိူင်းပူႇတၢၼ်ႇၶႃႈၼေႃႈ။ ၸဝ်ႈၶုၼ်ႁေႃၶမ်းပူႇတၢၼ်ႇၼႆႉ ၼပ်ႉယမ် ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈ တႄႉတႄႉဝႃႈဝႃႈၶႃႈၼေႃႈ။ ယဝ်ႉၵေႃႈ တၢင်းၼႂ်းမိူင်းလၢဝ်းၵေႃႈ ၸိုဝ်ႈသဵင်မၼ်းၸဝ်ႈလိုဝ်းလင်၊ တၢင်းၼႂ်းမိူင်းၶႄႇ ဢၼ်တၢင်းပီႈၼွင်ႉတႆးႁဝ်းၶႃႈ ယူႇတၢင်းမိူင်းသိပ်းသွင်ပၼ်းၼႃး ၸိူဝ်းပုၼ်ႉၶႃႈၼေႃႈ၊ ၸိုဝ်ႈသဵင်မၼ်းၸဝ်ႈၵေႃႈလိုဝ်းလင် ၵျႃႉတႄႉတႄႉဝႃႈဝႃႈၼႆၶႃႈၼေႃႈ။ ၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉႁဝ်းၶႃႈၼႆႉၵေႃႈ ၵိၼ်ဢသၢၵ်ႈလွတ်ႈ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃၼႆၶႃႈၼေႃႈ။ ဢၼ်တီႈႁဝ်းၶႃႈ ၽြႃးပဵၼ်ၸဝ်ႈၶဝ်ဝႃႈ ယႃႇပေႁႅမ်ဢသၢၵ်ႈပိူၼ်ႈတၢႆၶႃႈၼေႃႈ။ ပႃႇၼႃႇတိပႃႇတႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ ဢၼ်ဝႃႈၼၼ်ႉၶႃႈၼႃႇ။ ယႃႇပေႁႅမ်ဢသၢၵ်ႈပိူၼ်ႈတၢႆၼႆၶႃႈၼေႃႈ။ ၼႆၵေႃႈ ႁဝ်းၶႃႈဢမ်ႇႁႅမ်ဢသၢၵ်ႈပိူၼ်ႈတၢႆၼၼ်ႉ မၼ်းပဵၼ်ၸႂ်မႅတ်ႉတႃႇတြႃးၼႆၶႃႈၼေႃႈ။ ဢမ်ႇဝႃႈမႅင်းလႅင်တေႃႇတူဝ်ၸၢင်ႉၶႃႈၼေႃႈ၊ ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်းၵေႃႈလႆႈ ၽႂ်ၵေႃႈၶႂ်ႈမီးဢသၢၵ်ႈသၢႆၸႂ် လႄႈ ၵူဝ်တၢႆၵၼ်ၵူႈၵေႃႉၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပဵၼ်မႃးႁူဝ်ၶႆႈဢိတ်းၼိုင်ႈၵေႃႈယဝ်ႉ၊ ပဵၼ်မႃးၸဵပ်းၵႅၼ်ႇမွႆႈၶိုၼ်ႈၵေႃႈယဝ်ႉ၊ ၵႂႃႇႁႃႁူင်းယႃၵမ်းလဵဝ်ၶႃႈၼေႃႈ။ ၵႂႃႇႁႃသြႃႇမေႃယႃၵမ်းလဵဝ်။ ၵွပ်ႈပိူဝ်ႈသင်လႄႈ ၵႂႃႇႁႃသြႃႇမေႃယႃ၊ ဢမ်ႇၶႂ်ႈၶၢမ်ႇတၢင်းၸဵပ်းသႅပ်ႇၶိုၼ်ႈမွႆႈၵႅၼ်ႇ ယဝ်ႉၵေႃႈ ဢမ်ႇၶႂ်ႈၸဵပ်း ဢမ်ႇၶႂ်ႈပဵၼ်လႄႈ ဢမ်ႇၶႂ်ႈတၢႆၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းႁဝ်းၵေႃႈ ၵူဝ်ၸဵပ်းသႅပ်ႇလႄႈ ၵူဝ်တၢင်းတၢႆမိူၼ်ၵၼ်။ ဢၼ်ပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ မိူၼ်ၸိူင်ႉၼင်ႇ မူမႃၵႃၵႆႇၶႃႈၼေႃႈ၊ ၵႆႇၶဝ် မူၶဝ် မႃၶဝ် ပႃၶဝ် ၸိူဝ်းၼႆႉ ၶဝ်ၵေႃႈၵူဝ်တၢႆမိူၼ်ၵၼ်ၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈႁဝ်းယိပ်းၶွၼ်ႉၵႂႃႇၼႆၶႃႈၼေႃႈ၊ ဝူဝ်းၶဝ် ၵႂၢႆးၶဝ် မႃၶဝ် ၸိူဝ်းၼႆႉ ၶဝ်ႁူႉၶႃႈ၊ ၶဝ်လႅၼ်ႈပၢႆႈၵမ်းလဵဝ်ၶႃႈၼေႃႈ။ ပေႃးႁဝ်းယိပ်းၶွၼ်ႉၵႂႃႇၼႆ ၵႂႃႇငႃႈၶဝ်တူၺ်းၶႃႈလႃႈ၊ လႅၼ်ႈပၢႆႈ ပေႃးဢမ်ႇႁူႉဢမ်ႇႁၼ်ၶႃႈၼေႃႈ။ ၶဝ်ႁဵတ်းသင် ၶဝ်ႁၵ်ႉဢသၢၵ်ႈသၢႆၸႂ်ၶဝ်ၶႃႈ၊ ၶဝ်ၵူဝ်ၸဵပ်း ၶဝ်ၵူဝ်သႅပ်ႇၶႃႈၼေႃႈ။ ပေႃးႁဝ်းၶႃႈယိပ်းမိတ်ႈယိပ်းၽႃႉယဝ်ႉ ၵႂႃႇၵမ်ၶေႃးယဝ်ႉ ထိုဝ်ပေႃးၼႆၸိုင် ၸွင်ႇမၼ်းတေၸဵပ်းသႅပ်ႇၶႃႈ ပီႈၼွင်ႉၶဝ်။ ႁဝ်းၶႃႈႁဵတ်းၼိူဝ်ႉၵႆႇၼႆ မိူဝ်ႈၵူႈပွၵ်ႈၼႆႉ ၶႃႈၸၢႆးၶမ်းလၢဝ်ၵေႃႈ ယၢမ်ႈႁဵတ်းၵႆႇ ယၢမ်ႈၶႃႈၵႆႇမႃးၶႃႈၼေႃႈ။ တိၼ်ႁဝ်းၶႃႈ တႃႇၽၢႆႇၼိုင်ႈၼႆႉ ၽၢႆႇတိၼ်ႁဝ်းၶႃႈ ၽၢႆႇၶႂႃၶႃႈၼေႃႈ ယဵပ်ႇဝႆႉၶႃမၼ်းသွင်ၶွၼ်၊ တိၼ်ႁဝ်းၶႃႈ ၽၢႆႇသၢႆႉသမ်ႉ ယဵပ်ႇဝႆႉပိၵ်ႇမၼ်းၶႃႈၼေႃႈ။ မိုဝ်းႁဝ်းၶႃႈ ၽၢႆႇသၢႆႉသမ်ႉ ယိပ်းဝႆႉၵွၵ်းႁူဝ်မၼ်းၶႃႈၼေႃႈ။ မိုဝ်းႁဝ်းၶႃႈ ၽၢႆႇၶႂႃၼႆႉသမ်ႉ ယိပ်းဝႆႉမိတ်ႈၶႃႈၼေႃႈ၊ မိတ်ႈမႃးထိုဝ်ၶေႃးၵႆႇၼၼ်ႉၶႃႈၼႃႇ။ ထူၺ်ႈၶူၼ်ႁႂ်ႈလီလီငၢမ်းငၢမ်းၶႃႈၼေႃႈ၊ တီႈၶေႃးၼၼ်ႉ တီႈႁဝ်းတေထိုဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ မႃးထိုဝ်ႁႂ်ႈၼႆ မၼ်းတေၸဵပ်းသႅပ်ႇမွၵ်ႈၵႃႈႁိုဝ်ၶႃႈ။ ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇဢီးလူမၼ်းၶႃႈလႃႇ ၵႆႇတူဝ်ၼႆႉ ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸႂ်တၼ်ႇႁႃႇၵိလေႇသႃႇႁဝ်းၶႃႈ ႁႅင်းၶႃႈၼေႃႈ။ တၼ်ႇႁႃႇၼႆႉ မၼ်းမီးၵႃႈလႂ်ၽွင်ႈၶႃႈ ပီႈၼွင်ႉႁဝ်းၶဝ် ၼႆၶႃႈၼေႃႈ။ မီးတီႈၼႆႈၵမ်းလဵဝ်ၶႃႈ၊ လိၼ်ႉႁဝ်းၶႃႈၼႆႉ ၶႂ်ႈၵိၼ်ၵမ်းလဵဝ်ၶႃႈၼႃႇ။ တၼ်ႇႁႃႇၼႆႉ မၼ်းၼႆႉ မီးယူႇတီႈႁူၵ်းတီႈ ၼႆၶႃႈၼေႃႈ။ ၼိုင်ႈ တေမီးတီႈလိၼ်ႉ တီႈတႃ တီႈၶူႈလင် တီႈႁူ ၶႃႈၼေႃႈ။ တီႈတူဝ်လႄႈတီႈၸႂ် ၼႆၶႃႈၼႃႇ။ တႃ ႁူ ၶူႈလင် လိၼ်ႉ တူဝ် ၸႂ် ၼႆႉ မီးႁူၵ်းတီႈၵမ်းလဵဝ်ၶႃႈၼေႃႈ။ ၼိုင်ႈ တႃ၊ သွင် ႁူ၊ သၢမ် ၶူႈလင်၊ သီႇ လိၼ်ႉ၊ ႁႃႈ တူဝ်၊ ႁူၵ်းၸႂ်ၶႃႈၼေႃႈ။ တၼ်ႇႁႃႇၼႆႉ မၼ်းမီးယူႇတီႈႁူၵ်းတီႈၼႆၶႃႈၼေႃႈ။ တၼ်ႇႁႃႇၼႆႉ ၼႆပွင်ႇဝႃႈ မၼ်းၶႂ်ႈလႆႈၶႂ်ႈပဵၼ်ၶႃႈၼေႃႈ၊ မၼ်းၶႂ်ႈတင်းသဵင်ႈတင်းလူင်တင်းလၢႆဢႃႈ။ တႃႁဝ်းၼႆႉ မၼ်းၶႂ်ႈႁၼ်ၶႃႈ ပီႈၼွင်ႉၶဝ်၊ မၼ်းၶႂ်ႈႁၼ်ႁၢင်ႈၶႃႈၼေႃႈ။ ပေႃးပဵၼ်ၽူႈၸၢႆးၵေႃႈ ၶႂ်ႈႁၼ်ႁၢင်ႈၼၢင်းယိင်းၶႃႈၼေႃႈ၊ ပေႃးပဵၼ်ၼၢင်းယိင်းၵေႃႈ ၶႂ်ႈႁၼ်ႁၢင်ႈၽူႈၸၢႆးၼႆ။ တၼ်ႇႁႃႇၼႆႉ ယူႇတီႈတႃ၊ သၢႆတႃလႄႈႁၢင်ႈ လေႃႇၽၢင်ၺႃးၵၼ် ဢဝ်ပဵၼ်တၼ်ႇႁႃႇၵိလေႇသႃႇ ၽုတ်းပေႃႇၶိုၼ်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ႁူၶႃႈ၊ ႁူၼႆႉၵေႃႈ ယိၼ်းသဵင်ၶႃႈၼေႃႈ၊ ၶႂ်ႈယိၼ်းသဵင် ၶႂ်ႈယိၼ်းသဵင်ဢၼ်ဢူၼ်ႈဢၼ်ဢွၼ်ႇ ဢၼ်လီဢၼ်ဝၢၼ် သဵင်ၵႂၢမ်းသဵင်ၽဵင်းၼႆႉ ႁဝ်းၶႃႈၵျိူၵ်ႈၼမ်ၸႂ်ၶႃႈၼႃႇ။ သဵင်ၵႂၢမ်းၵေႃႈလႆႈၶႅမ်ႉ ႁဝ်းၶႃႈၵေႃႈၶႂ်ႈထွမ်ႇၶႃႈၼေႃႈ။ သဵင်ၵႂၢမ်းၵေႃႈလႆႈၶႅမ်ႉ ႁဝ်းၶႃႈၵေႃႈၶႂ်ႈထွမ်ႇ။ ပေႃးပဵၼ်ၼၢင်းယိင်းၵေႃႈ ၶႂ်ႈထွမ်ႇသဵင်ၵႂၢမ်းၵူၼ်းၸၢႆးၶႃႈၼေႃႈ။ ပေႃးပဵၼ်ၵူၼ်းၸၢႆးၵေႃႈ ၶႂ်ႈထွမ်ႇသဵင်ၵႂၢမ်းၼၢင်းယိင်းၶႃႈၼႃႇ။ ၵမ်းၼႆႉ ၶူႈလင်ၶႃႈၼေႃႈ၊ ၶူႈလင်ၼႆႉၵေႃႈ ၶႂ်ႈၼူမ်ဢၢႆ ႁွမ်ဢၢႆ ႁိုၼ်းၼမ်ႉႁွမ်ၼမ်ႉသႃႇ ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ၵမ်းၼႆႉ တၢင်းလိၼ်ႉႁဝ်းၶႃႈၼႆႉၵေႃႈ ၶႂ်ႈၵိၼ်ၶႃႈ၊ ၶႂ်ႈၵိၼ်ၼိူဝ်ႉပိူၼ်ႈ ၶႂ်ႈၵိၼ်လိူတ်ႈပိူၼ်ႈ ဢမ်ႇဢီးလူပိူၼ်ႈ သၢႆၸႂ်ပိူၼ်ႈ ၵႂႃႇမီးယူႇၼႂ်းထူၼ်ႈၼႂ်းႁူၺ်ႈၼႂ်းလွႆပုၼ်ႉၵေႃႈ ပႃးၵွင်ႈပႃးၵၢင်ႇႁေ ၵႂႃႇယိုဝ်းဢဝ် ၵႂႃႇပႆငွႆးဢဝ် ၵႂႃႇၵၢင်ႁႅဝ်ႉဢဝ် ႁဵတ်းၼႆ။ မိူၼ်ၸိူင်ႉၼင်ႇ ႁဝ်းၶႃႈၶႂ်ႈၵိၼ်ၼိူဝ်ႉၵႆႇ ၵႆႇထိူၼ်ႇၼႆၶႃႈၼႃႇ၊ ၶႂ်ႈၵိၼ်ၼိူဝ်ႉၵႆႇထိူၼ်ႇ ၼိူဝ်ႉမူထိူၼ်ႇ ၼိူဝ်ႉၵူႈၸိူဝ်ႉၵူႈမဵဝ်း သပ်ႉပၼိူဝ်ႉၼႆၶႃႈၼႃႇ။ ဢၼ်မီးယူႇၼႂ်းထိူၼ်ႇၼႂ်းပႃႇ ၼႂ်းႁူၺ်ႈၼႂ်းလွႆ ၼႂ်းၼမ်ႉလႄႈသင် ၼႂ်းလိၼ်လႄႈသင် ဢၼ်တီႈႁဝ်းၶႃႈၶႂ်ႈၵိၼ်ၼႆႉ ႁဝ်းၶႃႈတေၵႂႃႇၵၢင်ဢဝ် ၶုတ်းဢဝ် ႁႃဢဝ် ၵႂႃႇၵၢင်ဝႆႉၵႆႇထိူၼ်ႇဝႃႈ ၵႂႃႇၵၢင်ဝႆႉမူထိူၼ်ႇ ၵႂႃႇၵၢင်ႁဵၼ်ဝႃႈ ၵႂႃႇၵၢင်ၸွၼ်ဝႃႈ ၸိူဝ်းၼႆႉၶႃႈၼႃႇ။ ၵႂႃႇ ၼင်ႇႁိုဝ်ႁဝ်းပေႃးတေလႆႈၵိၼ်ၼိူဝ်ႉပိူၼ်ႈလိူတ်ႈပိူၼ်ႈၼၼ်ႉၶႃႈၼႃႇ။ ၵမ်းၼႆႉ ၵႂႃႇၵၢင်သႆး ၵႂႃႇၵၢင်ပႃၼႃႇ ၵႂႃႇၶုတ်းၶႆႇမႅင်းမၼ်းဝႃႈ တေႃႇမီးယူႇပၢႆမႆႉသုင်ၼႆႉသုင်ဝႃႈ ႁႃပေႃးဢမ်ႇႁၼ်ၼႆ တေႃႇၼႆႉ ႁႃတေႃႇထိုင်မၼ်းပေႃးႁၼ်ၶႃႈၼေႃႈ။ ပိူၼ်ႈႁႃတေႃႇၼႆႉ ႁႃႁႂ်ႈႁိုဝ်ၼႆ ပေႃးၶၢဝ်းလိူၼ်ၵဝ်ႈၼႆႉၶႃႈၼႃႇ ၶၢဝ်းၶဝ်ႈၶဵဝ်ၼႆႉ တၢင်းမိူင်းႁဝ်းၼႆႉ တေမီးၵူၼ်းပိူၼ်ႈ ပီႈၼွင်ႉၵူၼ်းဝၢၼ်ႈၶဝ် ပိူၼ်ႈႁႃတေႃႇ ပိူၼ်ႈၵႂႃႇဢဝ်ယႂ်းမႆႉဝွင်ၼႆႉၶႃႈၼေႃႈ ၵႂႃႇတတ်းမႆႉဝွင်မႃး ယဝ်ႉၵေႃႈမႃးၽႃႇ ယဝ်ႉၵေႃႈ လွၵ်ႇဢဝ်ယႂ်းတီႈတွင်ႉမႆႉဝွင်ၼၼ်ႉၶႃႈၼေႃႈ လွၵ်ႇဢဝ်ယႂ်းယဝ်ႉၼႆ ၵမ်းၼႆႉ ၶဝ်တေၵႂႃႇႁႃၼိူဝ်ႉၼႆႉ မႃးသဵပ်ႇဝႆႉပၢႆမႆႉယၢဝ်းမွၵ်ႈဝႃးၼႆႉၶႃႈၼေႃႈ။ ၶဝ်တေဢဝ်မႆႉၼႆႉ ၵႂႃႇပၵ်းဝႆႉၵၢင်ပၢင်ႇ ယဝ်ႉဢဝ်ၼိူဝ်ႉမႃးသဵပ်ႇၶႃႈၼေႃႈ ၼိူဝ်ႉဝူဝ်းၼိူဝ်ႉၵႂၢႆးၸိူဝ်းၼႆႉ ၼိူဝ်ႉမူၸိူဝ်းၼႆႉ မႃးသဵပ်ႇဢဝ်ၼႆ ၵမ်းၼႆႉ တေႃႇၼႆႉဝိၼ်မႃး မႃးၵွပ်ႈႁႂ်ႈတီႈၼိူဝ်ႉၼၼ်ႉ တေႃႇၼႆႉမႃးၶူပ်းၶူပ်းၼိူဝ်ႉႁႂ်ႈၼႆ မိူဝ်ႈၽွင်းတေႃႇၶူပ်းၼိူဝ်ႉယူႇၼၼ်ႉ မၼ်းသူၼ်ၸႂ်ႁင်ဢႃႈ တေႃႇၼႆႉ ဢၵျွင်းဝႃႈ ပိူၼ်ႈတေမႃးႁႅင်းၼႆ မၼ်းသူၼ်ၸႂ် ပိူၼ်ႈၵေႃႈဢဝ်ယႂ်းမႆႉဝွင်ၼႆႉၶႃႈၼႃႇ မတ်ႉႁဵတ်းပဵၼ်တူင်ႇႁႅဝ်း ႁဵတ်းၼႆၵႂႃႇလွႆးလွႆးၶႃႈၼေႃႈ ၵႂႃႇသုပ်းႁႂ်ႈၵူၼ်းၼၼ်ႉၶႃႈၼေႃႈ ၶိုၼ်းၵႂႃႇမတ်ႉႁဵတ်းၼႆၶႃႈၼေႃႈ။ ပေႃးမတ်ႉယဝ်ႉၼႆၵေႃႈ တေႃႇၼႆႉၵေႃႈၶိုၼ်းၶူပ်း ၶူပ်းၼိူဝ်ႉၼၼ်ႉ တေႃႇမၼ်းပေႃးပုတ်းၶႃႈၼေႃႈ ပေႃးပုတ်းဢဝ်ၵႃႈႁႅဝ်း ဝိၼ်ၵႂႃႇႁႃႁၢင်ႈမၼ်းၶႃႈၼေႃႈ တူၺ်းၵႂႃႇၶႃႈၼေႃႈ တူၺ်းႁၢင်ႈတေႃႇ တူၺ်းၵႂႃႇတိၵ်းတိၵ်း ပေႃးတူၺ်းၵႂႃႇယဝ်ႉၼႆၵေႃႈ ၵႂႃႇႁႃလၢႆလွႆလႂ် ၵႂႃႇႁႃလၢႆတီႈတူၼ်ႈမႆႉလႂ်ၼႆ ၶဝ်ၸွမ်းၵႂႃႇ ၸွမ်းၵႂႃႇ ၸွမ်းၵႂႃႇ ၵႂႃႇၶႂ်ႈတေႃႇထိုင် ပေႃးႁၼ်ႁၢင်ႈတေႃႇၶႃႈၼေႃႈ။ ၼႆၶႃႈ ယဝ်ႉၵေႃႈ ၵၢင်ၶိုၼ်းမႃးၼႆႉ ပေႃးႁၼ်ယဝ်ႉၼႆ ၵၢင်ၶိုၼ်းမႃးၼႆႉ ၸူဝ်းၵၼ်ၵႂႃႇယဝ်ႉ ပေႃးဝႃႈ တူၼ်ႈမႆႉမၼ်းသုင် မၼ်းယႂ်ႇ မၼ်းလဝ်းၼႆ ၵမ်ႈၽွင်ႈ ၵွတ်ႇပေႃးဢမ်ႇႁွပ်ႈၶႃႈၼႃႇ မႆႉတိုင်ႇ မႆႉပိုင်းၶဝ်ၸိူဝ်းၼႆႉၶႃႈၼႃႇ ၶိုၼ်းႁဵတ်းပေႉႁႅဝ်း ပေႃႉပေႉၶိုၼ်ႈၵႂႃႇၼိူဝ်မႆႉပုၼ်ႉထႅင်ႈၶႃႈၼႃႇ တေႃႇထိုင်ပေႃးႁွတ်ႈႁၢင်ႈတေႃႇပုၼ်ႉၼႃႇ။ ၵၢင်ၶိုၼ်းမႃးၼႆႉ ၵႂႃႇၽဝ်ဢဝ်တေႃႇ ၵမ်ႈၽွင်ႈၵေႃႈ ယၢတ်ႇၶိတ်းတူၵ်းမႆႉ ဢဝ်ဢႅဝ်ႁၵ်းၵေႃႈမီး၊ ၵမ်ႈၽွင်ႈၵေႃႈ ယၢတ်ႇၶိတ်းတူၵ်းမႆႉ မႃးတၢႆၵေႃႈမီးၶႃႈၼေႃႈ။ ၵမ်ႈၽွင်ႈၵေႃႈ ႁမ်ႉလွတ်ႈမႃးလီလီၵေႃႈမီး။ ပေႃးတၢင်းမိူင်းထႆးၼႆႉ တေႃႇၼႆႉၵႃႈၼႃႇၶႃႈ မိူဝ်ႈလဵဝ်ၶႃႈၼေႃႈ။ တေႃႇၼႆႉ ၵီႇလူဝ်ႇပဵၼ် 700-800 ၶႃႈ ပဵၼ် 900 ၸိူင်ႉၼႆၶႃႈ တၢင်းမိူင်းထႆးၼႆႉၶႃႈၼႃႇ။ မၼ်းၵႃႈၼႃႇ ႁႅင်းလႄႈ မၼ်းၵႃႈလႃႇၼႆ ၵွပ်ႈပိူဝ်ႈဝႃႈ မၼ်းဢဝ်ယၢပ်ႇၼႃႇၼၼ်ႉၶႃႈၼႃႇ။ ဢဝ်ယၢပ်ႇၼႃႇ သမ်ႉဝၢၼ်ၼႃႇ သမ်ႉၶႂ်ႈၵိၼ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းၵႃႈၶိုၼ်ႈ။ မိူဝ်ႈလဵဝ် ဢၵျွင်းၵီႇလူဝ်ႇပဵၼ်ၽၼ်း ဢမ်ႇႁူႉၶႃႈၼႃႇ။ ၶႃႈလႆႈယိၼ်း ပီၵၢႆပီဢွၼ်ၼႆႉဝႃႈ ၵီႇလူဝ်ႇတေႃႇၼႆႉ 900 ဝၢတ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လိၼ်ႉႁဝ်းမီးတၼ်ႇႁႃႇၶႃႈၼေႃႈ၊ တၼ်ႇႁႃႇလိၼ်ႉႁဝ်းၼႆႉၶႃႈ။ လိၼ်ႉႁဝ်းၶႂ်ႈၵိၼ်ၼိူဝ်ႉပိူၼ်ႈ ၶႂ်ႈၵိၼ်လိူတ်ႈပိူၼ်ႈ ဢမ်ႇသူၼ်ၸႂ်ဝႃႈ ပိူၼ်ႈတေသေလၢႆလုၵ်ႈပိူၼ်ႈ ႁင်းပိူၼ်ႈဢေႈၼႆႉ ႁဝ်းၵႂႃႇဢဝ်တူဝ်ၸႂ်ပိူၼ်ႈမႃးသႂ်ႇသူပ်းႁဝ်းၼႆၶႃႈၼေႃႈ။ တၢင်းမိူင်းထႆးၼႆႉ ပိူၼ်ႈႁွင်ႉဝႃႈ เทศกาลกินเจ ၼႆႉ ပိူၼ်ႈတေမီးတႃႇ 9 ဝၼ်းၶႃႈၼေႃႈ။ တေမီးတႃႇ 9 ဝၼ်းၶႃႈ။ တေမီးတင်ႈတႄႇဝၼ်းမိူဝ်ႈၼႆႉၵႂႃႇ ဝၼ်းထီႉ 21 တေႃႇထိုင်ဝၼ်းထီႉ 29 ဢၼ်ပီႈၼွင်ႉထႆးၸိၼ်းၶဝ်ၼႆႉၶႃႈၼေႃႈ ပိူၼ်ႈတေၵိၼ်ၸေးၵၼ် ၵူႈႁေႃၵူႈႁိူၼ်းၶႃႈၼေႃႈ။ ၵိၼ်ၸေးၼႆႉ ပွင်ႇဝႃႈ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃယဝ်ႉ တေၵိၼ်ဢသၢၵ်ႈလွတ်ႈ တႃႇၶၢဝ်းတၢင်း 9 ဝၼ်းၶႃႈၼေႃႈ။ ၼႂ်းၶၢဝ်းတၢင်း 9 ဝၼ်းၼႆႉ ပိူၼ်ႈတေႁဵတ်းတၢင်းလူႇတၢင်းတၢၼ်းႁေ ၵိၼ်ဢသၢၵ်ႈလွတ်ႈႁေၼႆ ထိုဝ်သိၼ်ၵိၼ်ၸေးၼႆၼၼ်ႉၶႃႈၼႃႇ။ ယဝ်ႉၵေႃႈ ပိူၼ်ႈတေၵမ်သိၼ်ႁႃႈဝႆႉမၼ်ႈမၼ်ႈၼႆၶႃႈၼေႃႈ။ ဢၼ်ၵိၼ်ၸေးၼႆႉ ပဵၼ်ပီႈၼွင်ႉၶႄႇတႆႉဝၢၼ်ၶဝ် ပိူၼ်ႈဢွၼ်ႁဵတ်းၶႃႈၼေႃႈ။ ၶႄႇၼႆႉ မၼ်းၵေႃႈတေမီးသွင်ၶႄႇၼင်ႇၵဝ်ႇၶႃႈၼႃႇ။ ၶႄႇလူင်ၼၼ်ႉမဵဝ်းၼိုင်ႈၶႃႈၼေႃႈ၊ ၶႄႇတႆႉဝၢၼ်ၼႆႉပဵၼ်မဵဝ်းၼိုင်ႈ။ ၶႄႇလူင်ၸိၼ်းၽႅၼ်ႇလိၼ်ယႂ်ႇၼႆႉတႄႉ ၵိၼ်ၸေးတႆးၼၼ်ႉၶႃႈယဝ်ႉ ၼၼ်ႉတႄႉၶႃႈၼႃႇ။ မူၼႆႉတႄႉ ၶႂ်ႈႁေႃႈတူဝ်ၶဝ်ဢဝ်ဝႃႈ ၶဝ်ႁဵတ်းပွႆးပီမႂ်ႇၶႄႇၶဝ်ၼႆႉတႄႉၶႃႈၼႃႇ။ ႁဵတ်းၼိူဝ်ႉမူၵူႈႁိူၼ်းၶႃႈၼေႃႈ၊ ၶႄႇလူင်ၼႆႉၶႃႈၼႃႇ။ ၼိူဝ်ႉမူၼႆႉ မႃးသွႆးယွႆႈႁေၵေႃႈ ယၢင်ႈဝႆႉၸွမ်းၼႃႈႁိူၼ်းၶဝ် ၵူႈႁိူၼ်းၼႆႉၼၼ်ႉၼေႃႈၶႃႈ။ တႄႇဝႃႈ ၶႄႇတႆႉဝၢၼ်ၼႆႉ သမ်ႉပဵၼ်ၶႄႇၸႂ်ၽြႃးတြႃးၶႃႈၼႃႇ။ ၶဝ်တေၼႂ်းမိူင်းတႆႉဝၢၼ်ၼႆႉ ၵမ်ႈၼမ်ၼမ်ၼႆႉ ၶဝ်တေၵိၼ်ၸေးၵၼ်ၼႆၶႃႈဝႃႈ။ မိူၼ်ၸိူင်ႉၼင်ႇ ၵူၼ်းၼႂ်းမိူင်းတႆႉဝၢၼ်ၼႆႉ မၼ်းတေမီးယူႇတီႈမွၵ်ႈ 23 လၢၼ်ႉၵေႃႉၼႆၶႃႈၼေႃႈ။ ၼႂ်းၵႃႈ 23 လၢၼ်ႉၵေႃႉၼႆႉ ဢၼ်ၵိၼ်ၸေးၼႆႉ တေမီးယူႇမွၵ်ႈ 6 လၢၼ်ႉ 7 လၢၼ်ႉၵေႃႉၼႆၶႃႈဝႃႈ ၶဝ်ဝႃႈၼႆၶႃႈၼႃႇ။ မၼ်းတေမီးယူႇမွၵ်ႈ 30% ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းထႆးၼႆႉ ၵူၼ်းၼႆႉမီးယူႇတီႈမွၵ်ႈ 70 လၢၼ်ႉၵေႃႉၶႃႈၼေႃႈ။ 70 လၢၼ်ႉၵေႃႉၼႆႉ ပေႃးဝႃႈၵိၼ်ၸေးမွၵ်ႈ 100,000 ၵေႃႉၼႆ လႆႈဝႃႈၵျႃႉၼႃႇၶႃႈယူႇၼေႃႈ မိူင်းထႆးၼႆႉၼေႃႈ။ ၸွင်ႇတေမီး မီးႁူႉၶႃႈၼေႃႈ 100,000 ၵေႃႉၶႃႈၼေႃႈ။ တၢင်းမိူင်းတႆႉဝၢၼ်တႄႉၵေႃႈ ၶဝ်တေၵိၼ်ၸေး ၵူၼ်းၵိၼ်ၸေး ၵိၼ်ဢသၢၵ်ႈလွတ်ႈၼႆႉ တေမီးယူႇတီႈမွၵ်ႈ 30% ၼႆၶႃႈဝႃႈ ဢၼ်တီႈပိူၼ်ႈဝႃႈတႄႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ တီႈၼႂ်းမိူင်းတႆႉဝၢၼ်ၼႆႉၼႆ သႃႇသၼႃႇၸဝ်ႈမႄႈၵွၼ်းဢိမ်းၶႃႈၼေႃႈ ႁိူဝ်ႈႁိူင်းပိူင်းသႂ်တႄႉတႄႉဝႃႈဝႃႈ။ ၸဝ်ႈမႄႈၵွၼ်းဢိမ်းၼႆ ၵမ်ႈၽွင်ႈၵေႃႈဝႃႈ ၽြႃးၸၢႆးၶမ်းလၢဝ်ၼႆႉ ပဵၼ်ၽြႃးမႄႈလူင်ၼႆၶႃႈၼေႃႈ။ ၸဝ်ႈမႄႈၵွၼ်းဢိမ်းၼႆႉၵေႃႈ ဢၼ်ပျႃႇတိၵ်ႈဝႆႉ မၼ်းၸဝ်ႈယွၼ်းသူးတွင်းဝႆႉ ပေႃးမိူဝ်းၼႃႈမႃးၼႆႉ ႁႂ်ႈပဵၼ်ၽြႃးမႃးသူၼိုင်ႈၼႆ မၼ်းၸဝ်ႈၶတ်းၸႂ်ၵျၢင်ႉ ႁဵတ်းသၢင်ႈၵၢၼ်ပႃႇရမီႇၼၼ်ႉၶႃႈၼႃႇ။ ဢၼ်တီႈၸဝ်ႈမႄႈၵွၼ်းဢိမ်းၼႆႉ ပိုၼ်းမၼ်းၸဝ်ႈၼႆႉ လုၵ်ႉၵႃႈလႂ်မႃး ပေႃႇၵႃႈလႂ်မႃးၼႆၶႃႈၼေႃႈ။ မိူဝ်ႈၵူႈပွၵ်ႈၼၼ်ႉ ပဵၼ်ၼႂ်းမိူင်းၶႄႇၶႃႈ ပဵၼ်လုၵ်ႈယိင်းသၢဝ်ၸဝ်ႈၶုၼ်ႁေႃၶမ်းၶႄႇၶႃႈၼေႃႈ။ ၸဝ်ႈၶုၼ်ႁေႃၶမ်းၶႄႇၼႆႉ မီးလုၵ်ႈယိင်းသၢဝ်သၢမ်ၼၢင်းၶႃႈ။ ဢေႃႈ မီးလုၵ်ႈယိင်းသၢဝ်သွင်ၼၢင်းၶႃႈၼေႃႈ။ မီးၼၢင်းၵေႃႉယႂ်ႇလႄႈ ၼၢင်းၵေႃႉလဵၵ်ႉ။ ၼၢင်းၵေႃႉလဵၵ်ႉၼႆႉ မီးသၢမ်ၼၢင်းၼႆၶႃႈၼေႃႈ။ ၶႃႈၵေႃႈ ပေႃးၶႂ်ႈလိုမ်းၶႃႈၼေႃႈ။ ဝၼ်းၼၼ်ႉၼႆႉ ၶႃႈၵေႃႈလႆႈႁေႃးၺႃးယူႇၶႃႈ ပိုၼ်းၸဝ်ႈမႄႈၵွၼ်းဢိမ်းၼႆႉၶႃႈၼႃႇ။ ၸဝ်ႈမႄႈၵွၼ်းဢိမ်းႁဝ်းၶႃႈၼႆႉ သမ်ႉပဵၼ်ၼၢင်းၵေႃႉလဵၵ်ႉသုတ်းၶႃႈၼေႃႈ၊ ပဵၼ်ၼွင်ႉလိုၼ်းပိူၼ်ႈ။ ယဝ်ႉၵေႃႈ သမ်ႉႁၢင်ႈလီလိူဝ်ပိူၼ်ႈ၊ ပိင်ႇၺႃႇၵေႃႈ ၽၢႆလိူဝ်ပိူၼ်ႈၶႃႈၼေႃႈ။ ဢၼ်ပဵၼ်ပီႈၼၢင်းသွင်ၵေႃႉတႄႉ တႄႇၼႃႈႁေႃတေႃႇႁိူၼ်းၵႂႃႇယဝ်ႉ။ ၵမ်းၼႆႉ ပေႃႈၶဝ်ၼႆႉ ၶုၼ်ႁေႃၶမ်းၼႆႉ ၸိုဝ်ႈႁွင်ႉဝႃႈ မဵဝ်းၸူင်းၼႆၶႃႈၼေႃႈ။ ဢၼ်ပဵၼ်ၸဝ်ႈမႄႈၵွၼ်းဢိမ်းၼႆႉ ၸိုဝ်ႈႁွင်ႉဝႃႈ ၸဝ်ႈယိင်းမဵဝ်းသၢၼ်ႇၼႆၶႃႈ။ ယဝ်ႉၵေႃႈ ပီႈၼၢင်းမၼ်းၸဝ်ႈသွင်ၵေႃႉၼႆႉၵေႃႈ ၶႃႈၵေႃႈဢမ်ႇတွင်းၸိုဝ်ႈဢဝ်ၶႃႈၼေႃႈ၊ ၶႃႈၵေႃႈဢမ်ႇလႆႈဢၢၼ်ႇ ပပ်ႉမၼ်းၵေႃႈႁိုင်ယဝ်ႉ။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းမဵဝ်းၸူင်းၼႆႉၵေႃႈ လႆႈတိုၵ်းသိုၵ်းသိူဝ်ၵၼ်တင်း ၸဝ်ႈၶုၼ်ႁေႃၶမ်း တၢင်ႇဝၢၼ်ႈတၢင်ႇမိူင်းၶႃႈၼေႃႈ။ ၵႃႈပၢၼ်မိူဝ်ႈၵူႈပွၵ်ႈၼႆႉ ၸဝ်ႈၶုၼ်ႁေႃၶမ်းၶဝ်ၼႆႉ ပိူၼ်ႈတိုၵ်းၵၼ်တိၵ်းတိၵ်းၶႃႈၼႃႇ၊ ႁိမ်ဝၢၼ်ႈ ႁိမ်မိူင်း ႁိမ်ၼင်လိၼ်ၵၼ်ၼႆ မိူၼ်ၸိူင်ႉၼင်ႇ ၵမ်ႇပူးၶျႃးတင်းထႆး ႁိမ်ၼင်လိၼ်ၵၼ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ မၢၼ်ႈၼႆႉ မႃးႁိမ်ဢဝ်မိူင်းတႆးႁဝ်းၼႆႉၼႃႇ။ မိူဝ်ႈၵူႈပွၵ်ႈၼႆႉ ၼင်ႇႁိုဝ် ဝၢၼ်ႈမိူင်းၶဝ် ပေႃးတေမၼ်ႈၵိုမ်းၶႃႈၼေႃႈ။ ၸဝ်ႈၶုၼ်ႁေႃၶမ်းမဵဝ်းၸူင်းၼႆႉၵေႃႈ ၶတ်းၸႂ်ၸူႉဢဵၼ်ႁႅင်းသိုၵ်းသိူဝ်ဝႆႉၼမ်ၼမ်ႁေ ပေႃးပိူၼ်ႈမႃးတိုၵ်းမၼ်းၸဝ်ႈ မၼ်းၵေႃႈတေလႆႈၵႅတ်ႇၶႄၵၢင်ဝၢၼ်ႈမိူင်းၼႆ။ ၵမ်းၼႆႉ လုၵ်ႈယိင်းမၼ်းၵေႃႉသွင်ၵေႃႉၼႆႉၵေႃႈ တႅင်ႇငၢၼ်းဢဝ်ၽူဝ်ယဝ်ႉ။ ၽူဝ်ၶဝ်ၼႆႉၵေႃႈ မႃးၸွႆႈၸဝ်ႈၶုၼ်ႁေႃၶမ်း တိုၵ်းသိုၵ်းတိုၵ်းသိူဝ် ပဵၼ်ႁူဝ်သိုၵ်းႁူဝ်ႁၢၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ၵမ်းၼႆႉ ၵိုတ်းဢၼ်ပဵၼ်ၸဝ်ႈမႄႈၵွၼ်းဢိမ်းၼႆႉ ၸဝ်ႈယိင်းမဵဝ်းသၢၼ်ႇၼႆႉ သမ်ႉပဵၼ်သၢဝ်ၶိုၼ်ႈမႃး ႁၢင်ႈလီၼႃႇ။ ပိင်ႇၺႃႇၵေႃႈၽၢႆ သွၼ်လိၵ်ႈသွၼ်လၢႆးၼႆႉၵေႃႈ ၵတ်ႉၶႅၼ်ႇ ၸဵဝ်းတွင်းတွင်းငၢႆႈႁႂ်ႈၼႆ။ ၵမ်းၼႆႉ ႁၢမ်ႈၸႂ်ႉၸဝ်ႈယိင်းမဵဝ်းသၢၼ်ႇၼႆႉ တႄႇၼႃႈႁေႃတေႃႇႁိူၼ်း မၼ်းၼၢင်းသမ်ႉဢမ်ႇပႃးၸႂ် ဢမ်ႇၶႂ်ႈတႄႇၼၼ်ႉၶႃႈၼႃႇ။ ၸႂ်ႉတႄႇၸိူင်ႉႁိုဝ်ၵေႃႈဢမ်ႇတႄႇ၊ ၶႂ်ႈမီးလုၵ်ႈၶူၺ် ၶႂ်ႈလုၵ်ႈၶူၺ်ၼႆႉ မႃးၸွႆႈတိုၵ်းသိုၵ်းတိုၵ်းသိူဝ်ႁႂ်ႈၼႆ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ၸဝ်ႈမႄႈၵွၼ်းဢိမ်းၼႆႉၵေႃႈ ပႃးၸႂ်ဝႃႇသၼႃႇ ၵၢၼ်လူႇၵၢၼ်တၢၼ်းၶႃႈၼေႃႈ၊ ဢၢၼ်ႇပပ်ႉထမ်ႇမတြႃးဝႃႈၼႆ ၸွမ်းၸိူင်ႉၼႆ ႁၢမ်ႈပႃးဝႃႇသၼႃႇ ႁဵတ်းလွင်ႈလီတိၵ်းတိၵ်းၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃးၼႆႉ ႁၢမ်ႈဢဝ်မၼ်းၼၢင်းၼႆႉ မိူဝ်းယူႇတီႈဝတ်ႉၶႃႈၼေႃႈ၊ တီႈဝတ်ႉ တေမီးပႃး မႄႈၶၢဝ် ၼၢႆးၶၢဝ် ၸိူဝ်းၼႆႉၶႃႈၼေႃႈ၊ တေမီးပႃး သင်ႇၶႃႇ ရႁၢၼ်းၸဝ်ႈ ၼၢႆးၶၢဝ် ၸိူဝ်းၼႆႉ မၼ်းၼၢင်းၼႆႉ ၵႆႉၼႃႇ ႁုင်ၶဝ်ႈတဵၵ်းၼမ်ႉ ၵူႈၸိူဝ်ႉၵူႈမဵဝ်းၼႆႉ မၼ်းၼၢင်းၵေႃႈ ႁဵတ်းမူတ်းမူတ်း ၵူႈၸိူဝ်ႉၵူႈမဵဝ်းၶႃႈၼေႃႈ။ ယဝ်ႉၵေႃႈ ၽီၸိူဝ်းၼႆႉၵေႃႈ မႃးႁဵတ်းၸွႆႈၶႃႈဝႃႈ၊ ၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ မီးၵၢမ်ႇပႃႇရမီႇယႂ်ႇႁႅင်းၶႃႈၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈၶုၼ်ႁေႃၶမ်းၼႆႉၵေႃႈ ၸႂ်လမ်ၼႃႇ ဢဝ်မိူဝ်းယူႇတီႈဝတ်ႉတီႈၵျွင်းၼႆႉ မၼ်းၵေႃႈ တိုၵ်ႉႁႃမီးၵႂၢမ်းသုၵ်းယူႇ ပဵၼ်ၼၼ်ပဵၼ်ၼီႈၼႆ မႃးဢဝ်ၾႆးၽဝ်ၵျွင်းၽႅတ်ႈၶႃႈၼေႃႈ။ ၽိူဝ်ႇဢဝ်ၾႆးၽဝ်ၵျွင်းယဝ်ႉၼႆၵေႃႈ ဢၼ်ပဵၼ်သင်ႇၶႃႇရႁၢၼ်းလႄႈ ၼၢႆးၶၢဝ်ၶဝ်ၸိူဝ်းၼႆႉၵေႃႈ တၢႆၵႂႃႇၼႂ်းၾႆးတင်းမူတ်းၶႃႈၼေႃႈ။ ဢၼ်ပဵၼ်ၸဝ်ႈမႄႈၵွၼ်းဢိမ်းၼႆႉၵေႃႈ ၸဝ်ႈၶုၼ်သိၵျႃးၼႆႉ မႃးၽၢၼ်ႇႁဵတ်းၵူၼ်းထဝ်ႈႁေၵေႃႈ ဢဝ်တူဝ်မၼ်းၵႂႃႇဝႆႉၽၢႆႇတၢင်းပုၼ်ႉလွႆၼႆၶႃႈၼေႃႈ။ ယဝ်ႉၵေႃႈ မၼ်းၼၢင်းၵေႃႈ ၵႂႃႇၵျၢင်ႉၵမ် တီႈၽၢႆႇပုၼ်ႉလွႆၼၼ်ႉၶႃႈ။ တေႃႇထိုင် ပေႃးမိူၼ်ၸိူင်ႉၼင်ႇဝႃႈ လႆႈသမထ ဢွင်ႇတြႃးၵႂႃႇၼၼ်ႉၶႃႈၼေႃႈ၊ သမထဢွင်ႇ ဢၼ်ဝႃႈၼၼ်ႉၶႃႈၼႃႇ။ ႁဵတ်းၼႆႁေၵေႃႈ မၼ်းၼၢင်းၵေႃႈ ဢမ်ႇပွၵ်ႈမိူဝ်းၶိုၼ်း တီႈႁၢင်ႈတီႈႁေႃၶႃႈၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈၶုၼ်ႁေႃၶမ်းၼႆႉၵေႃႈ ပဵၼ်ယေႃးၵႃႇတၢင်းပဵၼ်ၶႃႈၼေႃႈ။ ပဵၼ်ယေႃးၵႃႇတၢင်းပဵၼ်ႁေၼႆၵေႃႈ ၵႂႃႇတူၵ်းငရၢႆး၊ မၼ်းၸဝ်ႈတၢႆၵႂႃႇတူၵ်းငရၢႆးၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းဢဝ်ၾႆးၽဝ်ၵၢၼ်ႇ ၽဝ်ၵျွင်း ၸိူဝ်းၼႆႉၶႃႈၼေႃႈ။ ၵမ်းလိုၼ်းသုတ်းမႃး ၸဝ်ႈမႄႈၵွၼ်းဢိမ်းၼႆႉၵေႃႈ မၼ်းၵျၢင်ႉၵမ်တြႃး မၼ်းဢွင်ႇတြႃးႁေ မၼ်းသႃမၢတ်ႈ ထွတ်ႇဝိၺိၺ်ႇမၼ်းၵႂႃႇၶႃႈၼေႃႈ၊ ၵႂႃႇလႄႇၼႂ်းမိူင်းငရၢႆးၼႆႉ ၼႂ်းမိူင်းၽီလႆႈၼႆႉ ၼႆၵႂႃႇႁၼ်ပေႃႈမၼ်းၼႆႉ တူၵ်းငရၢႆးၶႃႈၼေႃႈ။ ယဝ်ႉၵေႃႈ မၼ်းၼင်ႇႁိုဝ် ပေႃႈမၼ်းပေႃးတေလွတ်ႈဢွၵ်ႇမိူင်းငရၢႆးမႃးၼႆႉ မၼ်းၶၢမ်ႇတႅပ်းမိုဝ်းမၼ်းလူႇၼႆၶႃႈၼေႃႈ၊ တႅပ်းမိုဝ်းမၼ်းလူႇၶွၼ်ၼႃႇ။ ယဝ်ႉၵေႃႈ ၵမ်းၼႆႉ လႅၵ်ႈဢဝ်တင်းပေႃႈမၼ်း ႁႂ်ႈပေႃႈမၼ်းလွတ်ႈဢွၵ်ႇမႃးၼႆၶႃႈၼေႃႈ။ ၽိူဝ်ႇဝႃႈ ပေႃႈမၼ်းလွတ်ႈဢွၵ်ႇမႃးမိူင်းငရၢႆးယဝ်ႉၼႆ ႁမ်ႉ ဝူတ်ႈၵၢမ်ႇဝဵၼ်းမၼ်း ဢၼ်မၼ်းလႆႈႁဵတ်းဝႆႉ ၽဝ်ၵၢၼ်ႇၽဝ်ၵျွင်း ၸိူဝ်းၼႆႉ သမ်ႉၼၵ်းၼႃႇၶႃႈၼေႃႈ။ ၸဝ်ႈၶုၼ်ႁေႃၶမ်းပႃးၼႆႉ သမ်ႉမႃးတၢႆပဵၼ်ဝူဝ်းၼႆၶႃႈၼေႃႈ၊ မႃးတၢႆပဵၼ်ဝူဝ်း။ ၵမ်းၼႆႉ ၸဝ်ႈမႄႈၵွၼ်းဢိမ်းၼႆႉၵေႃႈ ႁမ်ႉႁဵတ်းတၢင်းလီၵုသူဝ်ႇပၼ်မၼ်းထႅင်ႈၶႃႈၼေႃႈ။ ၽိူဝ်ႇဝႃႈတၢႆပူၼ်ႉၸၢတ်ႈဝူဝ်းၵႂႃႇ ၸင်ႇၵွႆႈမႃးတၢႆပဵၼ်ၵူၼ်းႁႂ်ႈၼႆၶႃႈၼေႃႈ။ ၸဝ်ႈမႄႈၵွၼ်းဢိမ်းၼႆႉ တေဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃၼႆၶႃႈၼေႃႈ၊ တေၵိၼ်ဢသၢၵ်ႈလွတ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၼၢင်းၼႆႉ ႁၵ်ႉၼိူဝ်ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႃႇၼႆၶႃႈၼေႃႈ။ ႁဝ်းၶႃႈတေလႆႈႁၼ်ၶႃႈ ဢၼ်တီႈႁူဝ်ၸဝ်ႈမႄႈၵွၼ်းဢိမ်းၼႆႉၶႃႈၼေႃႈ တေမီးႁၢင်ႈၽြႃးပဵၼ်ၸဝ်ႈ တၢင်ႇဝႆႉၼိူဝ်ႁူဝ်မၼ်းၸဝ်ႈၶႃႈၼေႃႈ၊ တီႈႁူဝ်မၼ်းၸဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၼပ်ႉယမ်ၽြႃးပဵၼ်ၸဝ်ႈၼႃႇ၊ ၽြႃးပဵၼ်ၸဝ်ႈၼႆႉ ဢဝ်ဝႆႉၼိူဝ်ႁူဝ်တႃႇသေႇၼႆၶႃႈၼေႃႈ။ ပိူၼ်ႈၵမ်ႈၽွင်ႈ ပိူၼ်ႈၵိူဝ်ႉလဵၼ်ႈၶႃႈဝႃႈ ၽြႃးၸၢႆးၶမ်းလၢဝ်ၼႆႉ ပဵၼ်မႄႈယိင်းလူင် ၼႆၵေႃႈဝႃႈၶႃႈၼေႃႈ။ ဢၼ်ၼႆႉမၼ်းပဵၼ်သင်ၶႃႈ၊ ၵူၼ်းႁဝ်းၶႃႈၼႆႉ ပေႃးဝႃႈပဵၼ်ၵူၼ်းလီၶႃႈၼေႃႈ လီၼပ်ႉယမ်ၵူႈၵေႃႉၵူႈၸဝ်ႈၶႃႈ။ ပေႃးဝႃႈပဵၼ်ၵူၼ်းၸၢႆးယူႇ သမ်ႉႁဵတ်းၵၢၼ်မိူၵ်ႈၵၢၼ်လိူင်ႇ ၵႂႃႇပေႉၵိၼ်ပိူၼ်ႈ ၵႂႃႇၶႃႈပိူၼ်ႈ ႁႅမ်ပိူၼ်ႈ ၸိူဝ်းၼႆႉၵေႃႈ ဢမ်ႇလီၼပ်ႉယမ်ၶႃႈၼေႃႈ။ ပေႃးဝႃႈပဵၼ်ၼၢင်းယိင်းၼႆၵေႃႈ ပေႃးဝႃႈပဵၼ်ၵူၼ်းလီၵူၼ်းမျၢတ်ႈ ၵူၼ်းၵျႃႉၵူၼ်းၶႅၼ်ႇၼႆၵေႃႈ လီၼပ်ႉယမ်ၶႃႈၼေႃႈ။ ဢမ်ႇဝႃႈမႄႈယိင်း ဢမ်ႇဝႃႈၵူၼ်းၸၢႆးၶႃႈၼေႃႈ၊ ၵူၼ်းႁဝ်းၶႃႈၼႆႉ မၼ်းမီးၵူၼ်းလီလႄႈၵူၼ်းႁၢႆႉမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈၵေႃးတမႁဝ်းၶႃႈၼႆႉၵေႃႈ မိူဝ်ႈၸၢတ်ႈၵွၼ်ႇမၼ်းၸဝ်ႈပၢၼ်ၼိုင်ႈၼၼ်ႉ မၼ်းၸဝ်ႈၵေႃႈယၢမ်ႈပဵၼ်ၼၢင်းယိင်းမႃးၼင်ႇၵဝ်ႇၶႃႈၼေႃႈ။ မၼ်းယၢမ်ႈပဵၼ်ၼၢင်းယိင်းမႃးယဝ်ႉၼႆၵေႃႈ ၶႂ်ႈပဵၼ်ၽြႃးၼႃႇၼႆ သူးတွင်းၶႃႈၼေႃႈ။ ၽြႃးပဵၼ်ၸဝ်ႈဝႃႈ ပေႃးၶႂ်ႈပဵၼ်ၽြႃးၵေႃႈ လူဝ်ႇၶတ်းၸႂ်ၵျၢင်ႉၵမ် ႁႂ်ႈပဵၼ်ၵူၼ်းၸၢႆးၵွၼ်ႇ၊ ပေႃးပဵၼ်ၵူၼ်းၸၢႆးယဝ်ႉ ၸင်ႇၵွႆႈပဵၼ်ၽြႃးလႆႈၼႆ မၼ်းၸဝ်ႈၵေႃႈ ၶတ်းၸႂ်ၵျၢင်ႉၵမ်ယဝ်ႉၵေႃႈ မႃးပဵၼ်ၽဝၵူၼ်းၸၢႆးႁေၵေႃႈ ၶိုၼ်းသိုပ်ႇၶတ်းၸႂ်ၵျၢင်ႉၵမ် သီႇဢသင်ႇၶေႇလႄႈ ပၢႆသႅၼ်ၵမ်ႇၽႃႇၼႆႉ ၸင်ႇၵွႆႈမႃးပဵၼ်ၽြႃးပဵၼ်ၸဝ်ႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ မၼ်းယူႇၸွမ်းဢၼ်တီႈႁဝ်းႁဵတ်းႁဝ်းသၢင်ႈ ဝူတ်ႈဝဵၼ်းၵၢမ်ႇႁဝ်းၶႃႈၼၼ်ႉၶႃႈၼႃႇ။ ပေႃးႁဝ်းႁဵတ်းဝႆႉၵၢမ်ႇႁၢႆႉၵေႃႈ ႁဝ်းတေလႆႈလွင်ႈဢၼ်တၢင်းႁၢႆႉ၊ ပေႃးႁဝ်းႁဵတ်းၵၢမ်ႇလီၵေႃႈ တေလႆႈလွင်ႈတၢင်းလီ။ ပေႃးႁဝ်းႁဵတ်းၵၢမ်ႇဢၼ်တႃႇတေပဵၼ်မႄႈယိင်းၼႆၵေႃႈ ႁဝ်းၶႃႈၵေႃႈတေလႆႈပဵၼ်မႄႈယိင်း။ ပေႃးႁဝ်းၶႃႈႁဵတ်းဝႆႉၵၢမ်ႇဢၼ်တႃႇတေပဵၼ်ၵူၼ်းၸၢႆးၼႆၵေႃႈ ႁဝ်းၶႃႈၵေႃႈတေလႆႈပဵၼ်ၵူၼ်းၸၢႆးၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းလိူၵ်ႈၵိူတ်ႇဢမ်ႇလႆႈၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ၵဝ်ၶႂ်ႈပဵၼ်ၵူၼ်းၸၢႆးယူႇ တေႃႇၸူဝ်ႈတေႃႇပၢၼ်ၼႃႇၼႆ ၵူႈၽဝၵူႈၸၢတ်ႈၼႆႉ ႁႂ်ႈၵဝ်ပဵၼ်ၵူၼ်းၸၢႆး ၵူႈၸၢတ်ႈၵူႈပၢၼ်ၼႆ ၽိူဝ်ႇဝႃႈမၼ်းၵႂႃႇႁဵတ်းၵၢၼ်ၽိတ်း မိူၼ်ၸိူင်ႉၼင်ႇဝႃႈ ၵႂႃႇၵူတ်ႉမေးပိူၼ်ႈဝႃႈသင်ဝႃႈၼႆ ပေႃးၸၢတ်ႈၼႃႈပၢၼ်လိုၼ်းမႃး မၼ်းၵေႃႈတေလႆႈၵႂႃႇပဵၼ်မႄႈယိင်းၶိုၼ်းၼၼ်ႉၶႃႈၼႃႇ။ မၼ်းၵႂႃႇၽိတ်းမႄႈၼၼ်ႉၶႃႈလူး။ မၼ်းပဵၼ်ၸိူင်ႉၼႆၶႃႈ။ မႄႈယိင်းၵေႃႈယဝ်ႉဝႃႈ ၵဝ်တေပဵၼ်မႄႈယိင်းၵႂႃႇတေႃႇ တေႃႇၵူႈၸၢတ်ႈၵူႈပၢၼ်ၼႃႇၼႆ မၼ်းဝႃႈလႆႈၶႃႈ။ ပေႃးဝႃႈမၼ်းႁဵတ်းၵၢၼ်လီၵၢၼ်မျၢတ်ႈၵႂႃႇတိၵ်းတိၵ်းၼႆ မၼ်းၵေႃႈၵႂႃႇပဵၼ်ၵူၼ်းၸၢႆးလႆႈ ႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ၼၢင်းယိင်းၵမ်ႈၽွင်ႈၼႆႉ ပိူၼ်ႈၵျႃႉပိူၼ်ႈၶႅၼ်ႇၶႃႈၼေႃႈ မႃးပဵၼ်ၼႃးယူၵ်ႉလႆႈ မႃးပဵၼ်ၽူႈၼမ်းဝၢၼ်ႈမိူင်းလႆႈ။ ၵူၼ်းၸၢႆးတင်းၼမ်တင်းလၢႆ ဢၢႆႈယႂ်ႇဢၢႆႈလူင် ပဵၼ်တမ်ႇရူတ်ႇတႁၢၼ်ၸိူဝ်းၼႆႉ ပေႃးလႆႈၵႂႃႇၼပ်ႉယမ်ၶဝ်ဢႃႈၼႃႇ ပဵၼ်ၽူႈယိင်းၼႆႉ။ ဢၼ်တီႈၼႂ်းမိူင်းထႆး ဢၼ်ပဵၼ်ၽူႈယိင်း ဢၼ်ပဵၼ်ၼႃးယူၵ်ႉၼႆႉ မီးယူႇသွင်ၵေႃႉယဝ်ႉၶႃႈၼေႃႈ။ ၼိုင်ႈၵေႃႈ ၼႃးယူၵ်ႉယိင်းလၵ်းၶႃႈၼေႃႈ။ သွင်ၵေႃႈ ၼၢင်းသၢဝ်ၽႄးထွင်းထၢၼ်းၼႆၶႃႈၼေႃႈ။ ပဵၼ်ၼႃးယူၵ်ႉၶွင်မိူင်းထႆး ပဵၼ်မႄႈယိင်းၶႃႈၼေႃႈ။ ၵူၺ်းၵႃႈ ဢၼ်ပဵၼ်ၼႃးယူၵ်ႉၼႆႉၵေႃႈ ၶၢဝ်းမၼ်းဢမ်ႇယၢဝ်းၶႃႈၼေႃႈ။ ၼၵ်ႉၵၢၼ်မိူင်းၶဝ်ၵေႃႈ ႁႃဢပျတ်ႈတၢင်းၽိတ်းၵၼ်ႁႅဝ်လႄႈ ၶွၵ်ႉၶွၵ်ႉၶေႇၶေႇၵၼ်တိၵ်းတိၵ်းၶႃႈၼႃႇ။ မိူၼ်ၸိူင်ႉၼင်ႇၼွၵ်ႈမိူင်းၵေႃႈ မိူၼ်ၸိူင်ႉၼင်ႇမိူင်းတႆႇဝၢၼ်ႇၶႃႈၼေႃႈ။ မိူင်းတႆႇဝၢၼ်ႇၼႆႉၵေႃႈ မိူဝ်ႈပူၼ်ႉမႃး 2-3 ပီၼႆႉ ၼႃးယူၵ်ႉၶဝ်ပဵၼ်မႄႈယိင်းၶႃႈၼေႃႈ သၢႆႇဢိင်ဝိူၼ် ဢၼ်ဝႃႈၼၼ်ႉ မၼ်းလႆႈမႃးပဵၼ် 8 ပီၵမ်းလဵဝ်ၵွၼ်ႇၶႃႈၼႃႇ သၢႆႇဢိင်ဝိူၼ်ၼႆႉၶႃႈၼႃႇ။ ၵူၼ်းမိူင်းတႆႇဝၢၼ်ႇၶဝ် ပိူၼ်ႈၵျိူၵ်ႈမၼ်းၼႃႇ ပဵၼ်ၼၢင်းယိင်းၶႃႈၼႃႇ ၵတ်ႉၶႅၼ်ႇၼႃႇ ပူၵ်းပွင်ဝၢၼ်ႈမိူင်းၸိူဝ်းၼႆႉ ဢွၵ်းဢေႃမၼ်းၵေႃႈလီ ပိင်ႇၺႃႇမၼ်းၵေႃႈၽၢႆၶႃႈၼေႃႈ။ ႁႃငိုၼ်းၶဝ်ႈမိူင်းၼႆႉၵေႃႈ ၵျႃႉၼႃႇ။ မိူင်းတႆႇဝၢၼ်ႇၼႆႉ လဵၵ်ႉလဵၵ်ႉဢွၼ်ႇ ယူႇၼႂ်းၵုၼ်ၵၢင်ၼမ်ႉ ၶႄႇၶဝ်ၵႅမ်ၶႂ်ႈယိုတ်းဢဝ်ၼႆႉ ဢမ်ႇယိုတ်းဢဝ်လႆႈႁေပွၵ်ႈၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ၼႂ်းမိူင်းတႆႇဝၢၼ်ႇၼႆႉ မၼ်းမီးလွင်ႈလီလွင်ႈမျၢတ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈမႄႈၵွၼ်းဢိမ်းၶဝ် ၽြႃးသီႇဢရိယမဵတ်ႉတရႆႇၶဝ် ၽြႃးပုတ်ႉထၸီႇၵုင်း တီႈၶဝ်ၼပ်ႉယမ်ၸိူဝ်းၼႆႉၵေႃႈ ပဵၼ်ၽြႃးၽူဝ်းထိသတ်းလၢႆလၢႆၶႃႈၼေႃႈ။ ၽြႃးၽူဝ်းထိသတ်းၵေႃႈ ပွင်ႇဝႃႈ ၽြႃးဢလွင်း ဢၼ်တေပဵၼ်ၽြႃးမႃးမိူဝ်းၼႃႈၼၼ်ႉၶႃႈၼႃႇ။ ဢၼ်တီႈၽြႃးၶႄႇ ဢၼ်ႁဝ်းၶႃႈဝႃႈၼၼ်ႉၶႃႈၼႃႇ ဢၼ်ပီးပီးႁႅဝ်ယုမ်ႉၼၼ်ႉၶႃႈၼႃႇ ပုင်ႇၶႆႇၶႆႇၼၼ်ႉ ဢၼ်ၼၼ်ႉ ၶႄႇၶဝ်ဝႃႈပဵၼ်ၽြႃးပဵၼ်ၸဝ်ႈဢရိမိတ်ႉတေယ ၸၢတ်ႈၼိုင်ႈၼႆၶႃႈဝႃႈၼႃႇ ဢၼ်တီႈမႃးၵိူတ်ႇၼႂ်းမိူင်းၶႄႇၼႆၶႃႈဝႃႈၼၼ်ႉၼႃႇ။ ပေႃးႁဝ်းဢမ်ႇႁူႉတီႈၵႂႃႇတီႈမႃးၼႆ ႁဝ်းတေဝႃႈ ၽြႃးၶႄႇၼႆႉ ပီးပီးဢွင်ႇႁႄႉဢေႈၼႆ ႁဝ်းတေႁူႉမွၵ်ႈၵႃႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်းလိုၵ်ႉလိုၵ်ႉၼႆ ဢၵျွင်းဝႃႈ ၽြႃးဢၼ်ပီးပီးၼႆႉ ပဵၼ်ၽြႃးပဵၼ်ၸဝ်ႈဢရိမိတ်ႉတေယ မိူဝ်ႈၸၢတ်ႈၵွၼ်ႇၸၢတ်ႈၼိုင်ႈၼၼ်ႉ မႃးၵိူတ်ႇတီႈၼႂ်းမိူင်းၶႄႇ မၼ်းၸဝ်ႈပီးပီးဝႆႉဝႃႈၼႆ ၼႆၶႃႈဝႃႈ ၶဝ်ဝႃႈၼၼ်ၶႃႈၼႃႇ။ ၼၼ်ႉမၼ်းပဵၼ်ၸိူင်ႉၼႆၶႃႈ။ ဢၼ်တီႈတၢင်းတႆးႁဝ်းၶႃႈတႄႉ ၵႆႉယွၼ်းသူးၵၼ်ဝႃႈ ႁႂ်ႈႁဝ်းၶႃႈလႆႈထူပ်းဢရိမိတ်ႉတေယ ၸဝ်ႈပႃးလိုၼ်း ၸဝ်ႈမိတ်ႉတေႇၼႆၼၼ်ႉၶႃႈၼႃႇ။ ႁႂ်ႈလႆႈၸပ်းႁၢင်ႈၽွင်ႈ ႁႂ်ႈလႆႈၼွင်ႇႁၢင်ႈႁိူဝ်း ႁႂ်ႈလႆႈမိူဝ်းၸွမ်းၸဝ်ႈ ႁႂ်ႈလႆႈၶဝ်ႈၼိပ်ႉပၢၼ်ႇၼႆ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ႁဝ်းဢမ်ႇတၼ်းၶိုတ်းယဝ်ႉသေတႃႉၵေႃႈ ႁႂ်ႈႁဝ်းၶႃႈလႆႈၺႃးၽြႃးပဵၼ်ၸဝ်ႈဢရိမိတ်ႉတေယၼႆၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ပေႃးႁဝ်းၶႃႈမႃးတူၺ်းၶိုၼ်းပိုၼ်းမၼ်းၼႆ မၼ်းၵေႃႈၵွင်ႉၵၢႆႇၵၼ်ၵႂႃႇ ၵွင်ႉၵၢႆႇၵၼ်မႃးၼႆၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ ပီႈပီႈၼွင်ႉၼွင်ႉၵၼ်ၼႆၶႃႈ။ ၽြႃးၶႄႇလူင် ၽြႃးတႆးလူင် ၽြႃးမၢၼ်ႈလူင်ၼႆ ႁဝ်းၵႆႉဝႃႈၼႆၶႃႈၼေႃႈ။ ၽြႃးပဵၼ်ၸဝ်ႈၼႆႉၼႆ တီႈတႄႉမၼ်းတႄႉၵေႃႈ မၼ်းဢမ်ႇၸႂ်ႈၶႄႇ ဢမ်ႇၸႂ်ႈမၢၼ်ႈ ဢမ်ႇၸႂ်ႈတႆးၶႃႈၼေႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၶိူဝ်းၵလႃးၶႃႈၼေႃႈ၊ ၶိူဝ်းသႃႇၵီႇၶႃႈၼေႃႈ။ ၵလႃးသႃႇၵီႇၼႆႉ ၵလႃးၼႆႉ မၼ်းမီးၼမ် မၼ်းၼမ် ပိူၼ်ႈတႆးႁဝ်းဝႃႈ ၵလႃး 60 မဵဝ်း ဢၼ်ဝႃႈၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဢီႇရၢၼ်ႇ ဢီႇရၢၵ်ႈၶဝ် မိူင်းသႃႇဢူႇတီႇဢႃႇရေႇပီးယႃးၶဝ် ၸိူဝ်းၼႆႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဢိတ်ႇသရေးၶဝ် ၸိူဝ်းၼႆႉ၊ မိူၼ်ၸိူင်ႉၼင်ႇဝႃႈ မိူင်းၼီႇပေႃးၶဝ် မိူင်းဢိၼ်းတီးယႃးၶဝ် ပႃႇၵိသတၢၼ်ႇ ဢႃႇၾၵၢၼ်ႇၼိသတၢၼ်ႇ ၸိူဝ်းၼႆႉ မိူင်းသီႇလင်ႇၵႃႇ ပဵၼ်မိူင်းၵလႃးတင်းၼၼ်ႉၶႃႈၼေႃႈ။ ၵလႃး 60 မဵဝ်း ဢၼ်ပိူၼ်ႈဝႃႈၼၼ်ႉ ၶႃႈထၢင်ႇမၼ်းဢမ်ႇၵႃး 60 ၶႃႈၼေႃႈ။ တႆးႁဝ်းၶႃႈၼႆႉ သမ်ႉမီး 31 မဵဝ်းဝႃႈ၊ တႆး 31 မဵဝ်း ဢၼ်ဝႃႈ ၶႃႈပေႃးဢမ်ႇႁူႉၸၵ်းမဵဝ်းၵႂႃႇဝႃႈၼႃႇ။ တႆးလိုဝ်ႈ တႆးၶိုၼ် တႆးလၢႆး တႆးယွင်း တႆးယူၼ်း တႆးထႆး တႆးပဢူဝ်းဝႃႈ တႆးဢႃႇသၢမ်ႇ တႆးဢႃႇႁူမ်ႇ တႆးသႃ တႆးၶမ်းတီး ၼႆၶႃႈၼေႃႈ။ တႆးယွင်းၼႆႉ မီးတၢင်းလမ်းပုၼ်း ၼႆၶႃႈၼႃႇ။ တႆးႁဝ်းၼႆႉၵေႃႈ မၼ်းတႆးၼမ်ၼႃႇ တႆး 12 ပၼ်းၼႃး ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵူၺ်းၵႃႈဝႃႈ ဢၼ်ႁဝ်းၼပ်ႉယမ်ၽြႃးပဵၼ်ၸဝ်ႈၼႆႉၵေႃႈဝႃႈ ႁဝ်းၼပ်ႉယမ်ၽြႃးပဵၼ်ၸဝ်ႈ ပေႃးၵႂႃႇထၢမ် ပေႃးဢမ်ႇႁူႉတႄႉတႄႉၼႆ ၽြႃးတႆး ႁဝ်းၼပ်ႉယမ်ၼႆႉ ပေႃးမၢၼ်ႈၵေႃႈဝႃႈ ၽြႃးမၢၼ်ႈ ၽြႃးထႆးၼႆ တီႈတႄႉ ၽြႃးပဵၼ်ၸဝ်ႈၼႆႉ ပဵၼ်ၶိူဝ်းၵလႃး ၶိူဝ်းသႃႇၵီႇၶႃႈၼေႃႈ။ ယူႇတီႈၼႂ်းမိူင်းဢိၼ်းတီးယႃးပုၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၸဝ်ႈၼႆႉၼႆ ႁူႉႁၼ်ထမ်းတြႃး 31 ၽုင်ႇ 31 ၶူင်းၼႆႉ ႁူႉၸႅင်ႈႁၼ်မူတ်း ဢမ်ႇမီးၽႂ်တႅၵ်ႈၼိူင်းမၼ်းၸဝ်ႈလႆႈ ႁဝ်းၶႃႈၵေႃႈလႆႈၼပ်ႉယမ်ၶႃႈၼေႃႈ။ ပေႃးဢဝ်မႃးပဵၼ်ၽြႃးတႆးႁဝ်းၶႃႈၵႂႃႇပႅတ်ႈၼၼ်ႉၶႃႈၼႃႇ။ မၼ်းမိူၼ်ၼႆၶႃႈ မိူၼ်ၸိူင်ႉၼင်ႇ ၸဝ်ႈမႄႈၵွၼ်းဢိမ်းၶဝ် ၽြႃးၸဝ်ႈယေႇသုၶဝ် ဢၼ်ႁဝ်းၵႆႉၵႂႃႇဝႃႈ ႁင်းၶရိၵ်ႉယၢၼ်ႇၶႃႈၼေႃႈ။ သူၼႆႉ ၼပ်ႉထိုဝ်ၶရိတ်ႉယၢၼ်ႇဢေႃႈ မၼ်းပဵၼ်ၼၼ်ပဵၼ်ၼႆၼႆ။ ပေႃးၶႃႈမႃးတူၺ်းပိုၼ်းမၼ်းလီလီၼႆ ၶဝ်ၵေႃႈ မိူဝ်းၼႃႈမႃးၼႆႉ တေပဵၼ်ၽြႃးမႃးသူၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၸဝ်ႈမႄႈၵွၼ်းဢိမ်းၶဝ်ၼႆႉၵေႃႈ ပိူၼ်ႈတိုၵ်ႉႁႃ ၵျၢင်ႉၵမ်ၽိုၵ်းၽူၼ်ယူႇ ပိူၼ်ႈၵေႃႈ ၶျွတ်ႈၸွႆႈဝူၺ်ႇၼေႇယသတ်ႉတဝႃႇ။ ပၼိထၢၼ်းမၼ်းၸဝ်ႈၼႆႉဝႃႈ ပေႃးပႆႇၶျွတ်ႈၸွႆႈဝူၺ်ႇၼေႇယသတ်ႉတဝႃႇ ဢွၵ်ႇၸၢၵ်ႇမိူင်းငရၢႆးမူတ်းမူတ်းၼႆ တေပႆႇၶဝ်ႈၼိပ်ႉပၢၼ်ႇၼႆၶႃႈဝႃႈ ၸဝ်ႈမႄႈၵွၼ်းဢိမ်းၼႆႉၶႃႈၼႃႇ။ ပၼိထၢၼ်းမၼ်းၸဝ်ႈႁႅင်းၼႃႇၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ၶဝ်ၸဝ်ႈၼႆႉၼႆ ပႆႇလႆႈပဵၼ်ၽြႃးဢၼ်တႄႉၶႃႈၼေႃႈ။ တိုၵ်ႉႁႃမႅၼ်ႈၽွင်းၶတ်းၸႂ်ၵျၢင်ႉၵမ် ၼင်ႇႁိုဝ်တေပဵၼ်ၽြႃးမႃးယူႇၶႃႈၼေႃႈ။ ဢၼ်ပဵၼ်ၽြႃးပဵၼ်ၸဝ်ႈဢၼ်တႄႉႁႄႉ ၶဝ်ၸၢမ်ႇပရိၼိပ်ႉပၢၼ်ႇၵႂႃႇၼႂ်းၵမ်ႇၽႃႇ ၽတ်ႉတၵမ်ႇၽႃႇၶႃႈၼႆႉ မီးသီႇသူယဝ်ႉၶႃႈၼေႃႈ။ ၼိုင်ႈၵေႃႈ ၵၵုသၼ်ႇ၊ သွင်ၵေႃႈ ၼၵုင်ႇ၊ သၢမ် ၵတ်ႉသပ၊ သီႇ ၵေႃးတမၶႃႈၼေႃႈ။ သီႇပႃးၶႃႈ။ ယဝ်ႉၵေႃႈ ၵိုတ်းထႅင်ႈ ၸဝ်ႈပႃႇလိၼ်း ၸဝ်ႈဢရိမိတ်ႉတိယၶႃႈၼေႃႈ။ ဢရိယမဵတ်ႉတရႆႇၼႆၶႃႈဝႃႈ ၵႂၢမ်းထႆးၶႃႈၼေႃႈ ပိူၼ်ႈႁွင်ႉဝႃႈ ဢရိယၼႆႉပွင်ႇဝႃႈ ဢရိယၼႆႉပွင်ႇဝႃႈ ဢရိယၸဝ်ႈ ၸဝ်ႈၽူႈဢရိယ ၸဝ်ႈၽူႈဢၼ်မီးၸႂ်ၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉၶႃႈၼႃႇ။ မဵတ်ႉတေႇယၼႆႉ ပွင်ႇဝႃႈ မီးၸႂ်မဵတ်ႉတႃႇၼႆၶႃႈဝႃႈ။ ၽြႃးပဵၼ်ၸဝ်ႈဢရိမိတ်ႉတိယၼႆႉ မီးၸႂ်မဵတ်ႉတႃႇယႂ်ႇႁႅင်းၼႃႇ ဢမ်ႇၵိၼ်ၼိူဝ်ႉပိူၼ်ႈ ဢမ်ႇၵိၼ်လိူတ်ႈပိူၼ်ႈၼႆၶႃႈဝႃႈၼႃႇ။ ဢၼ်တီႈၶႄႇၶဝ်ၼႆႉ ၼပ်ႉယမ်ၽြႃးပဵၼ်ၸဝ်ႈဢရိမိတ်ႉတိယၶႃႈၼေႃႈ။ ၶဝ်ၼႆႉ မႁႃႇယၢၼ်းၼႆႉ တေဢမ်ႇၵိၼ်ၼိူဝ်ႉ ဢမ်ႇၵိၼ်လိူတ်ႈပိူၼ်ႈၶႃႈၼေႃႈ။ ၶဝ်တေၵျၢင်ႉၵမ်သိၼ်ႁႃႈ မၼ်ႈမၼ်ႈၼၼ်ႉၶႃႈၼေႃႈ။ တႆးႁဝ်းၶႃႈတႄႉၵေႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတၼင်ႇ သမႃႇတိယႃႇမိ။ ႁဝ်းၵေႃႈႁပ်ႉၶၢမ်ႇၼိူဝ်ၵျွင်းလူင်းမႃးဝႃႈ ႁိူဝ်ႉ ၵမ်းၼႆႉ ပေႃးၽၵ်းပႅမ်းႁေၵႂႃႇဝဵတ်းပႃႇဝႃႈၶႃႈၼႃႇ။ တႃႇဢၼ်ႁဝ်းၶႃႈႁပ်ႉၶၢမ်ႇလႄႈ တႃႇဢၼ်ႁဝ်းႁဵတ်းၼႆႉ မၼ်းၵႆႉၺႃးၵၼ်ၶႃႈၼေႃႈ။ ၵႂႃႇႁႃပူႁႃပႃၼႂ်းၼႃးဝႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ႁဝ်းလူဝ်ႇလႆႈ ၵွပ်ႈပိူဝ်ႈဝႃႈ ပူပႃၵႃၵႆႇ ၵူႈၸိူဝ်ႉၵူႈမဵဝ်းၼႆႉ ၶဝ်ၵေႃႈႁၵ်ႉဢသၢၵ်ႈသၢႆၸႂ်ၶဝ်ၶႃႈၼေႃႈ။ ႁဝ်းဝႃႈတႄႉ ၵိၼ်ဢသၢၵ်ႈလွတ်ႈၼႆႉၵေႃႈ မၼ်းလီယူႇၶႃႈၼႃႇ။ မိူဝ်ႈၵွၼ်ႇၼႆႉ ၶႃႈႁဝ်းၸၢႆးၶမ်းလၢဝ်ၼႆႉၵေႃႈ ဢမ်ႇထၢင်ႇဝႃႈတေၵိၼ်ဢသၢၵ်ႈလွတ်ႈလႆႈၶႃႈၼေႃႈ။ မၼ်းမၵ်ႉၼႃႇၶႃႈ ၼိူဝ်ႉပႃပႃၼႆႉၶႃႈၼႃႇ။ ပေႃးယိၼ်းဢၢႆပိူၼ်ႈပိင်ႈပိူၼ်ႈယၢင်ႈၼႆႉ ပေႃးၶႂ်ႈၵိၼ်ဢွင်ႇၵႂႃႇၵမ်းလဵဝ်ၶႃႈၼႃႇ။ ၵိၼ်ၶဝ်ႈတႃႇလႆႈ ဢမ်ႇပႃးၼိူဝ်ႉ ဢမ်ႇပႃးပႃၼႆႉ ၵိၼ်ၶဝ်ႈပေႃးဢမ်ႇဝၢၼ်ၶႃႈၼႃႇ။ ၵမ်းလိုၼ်းသုတ်းမႃးၼႆႉ ႁဝ်းၶႃႈလႆႈမႃးႁပ်ႉထမ်ႇမတြႃးႁေ ၵႂႃႇထွမ်ႇတြႃးတိၵ်းတိၵ်း ဢႃႇၸၢၼ်ႇၶဝ်ၵေႃႈ ပိူၼ်ႈႁေႃးၼႄ ႁေႃးၼႄ ႁေႃးၼႄ ႁဝ်းၵေႃႈပွင်ႇၸႂ်မႃး ၶဝ်ႈၸႂ်မႃး ဢၵျွင်းဝႃႈ ဝူၺ်ႇၼေႇယသတ်ႉတဝႃႇ တင်းသဵင်ႈၼႆႉၵေႃႈ ပိူၼ်ႈၵေႃႈမီးဢသၢၵ်ႈသၢႆၸႂ်မိူၼ်ႁဝ်း ပိူၼ်ႈၵေႃႈၵူဝ်တၢႆ ပိူၼ်ႈၵေႃႈမီးလုၵ်ႈမီးပေႃႈမီးမႄႈမိူၼ်ႁဝ်းၵဝ်ႇ ႁဝ်းၵေႃႈၵူဝ်တၢႆၼႆ ပွင်ႇၸႂ်မႃးႁေၼႆၵေႃႈ တႅပ်းတတ်းၸႂ် ၵိၼ်ဢသၢၵ်ႈလွတ်ႈမႃးၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶဝ် ၵူႈၵေႃႉၵေႃႉၼႆၶႃႈၼႃႇ ပေႃးႁဝ်းၶႃႈၵႂႃႇထွမ်ႇတြႃးတိၵ်းတိၵ်းၼႆ လွင်ႈၵိၼ်ဢသၢၵ်ႈလွတ်ႈၼၼ်ႉ ဢမ်ႇမီးၽႂ်မႃးဝၢင်းၶပ်းႁဝ်းၶႃႈၼႃႇ။ ၵိၼ်ဢသၢၵ်ႈလွတ်ႈလႆႈ ပေႃးဢမ်ႇၵိၼ်ဢသၢၵ်ႈလွတ်ႈၼႆ ဢမ်ႇလႆႈ တေဢဝ်ၵွင်ႈ M16 ၸီႉႁူဝ်မႆႈတၢႆၼႆ ပိူၼ်ႈဝႃႈၶႃႈၼႃႇ။ ဢၼ်ၵိၼ်ဢသၢၵ်ႈလွတ်ႈၵႂႃႇၼႆႉၼႆ လူၺ်ႈတီႈဝႃႈ ပိူၼ်ႈဢမ်ႇမႃးဝၢင်းၶပ်းႁဝ်းႁေ ႁဝ်းပွင်ႇၸႂ်ႁဝ်း ႁဝ်းၵိၼ်ၵႂႃႇၵေႃႉလဵဝ်ႁဝ်းၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ၵူၼ်းႁဝ်းၼႆႉ ၵမ်ႈၽွင်ႈၼႆႉ မၼ်းပဵၼ်သင်လႃႇၼႆ ပဵၼ်ယေႃးၵႃႇ ပဵၼ်ယေႃးၵႃႇၼႆႉ ဢမ်ႇလူင်းတူဝ်ႁေပွၵ်ႈၶႃႈၼႃႇ။ မၢင်ၵေႃႉမၢင်ၵူၼ်းၼႆႉ ႁဝ်းၶႃႈတေလႆႈႁၼ် ၵမ်ႈၽွင်ႈၵေႃႈ ႁူဝ်ၶႆႈ ႁူဝ်ၸီႉ ႁူဝ်မဝ်း ပဵၼ်ၶူပ်းၶူပ်းၶိုၼ်ႈၶိုၼ်ႈ ၵႃႈၼၼ်ႉၵႃႈၼႆႉဝႃႈၼႆ ၵႂႃႇႁူင်းယႃ သြႃႇဝုၼ်ႇၶဝ် မေႃၶဝ် ပိူၼ်ႈပေႃႉထၢတ်ႈမၢၼ်ႇတူၺ်း သမ်ႉဝႃႈဢမ်ႇပဵၼ်သင် ပၢႆးယူႇလီမၼ်းၶႅမ်ႉလႅပ်ႈယူႇ ပၵတိယူႇၼႆၶႃႈဝႃႈ။ ႁႃတူၺ်းၸိူဝ်ႉရူၵ်ႈယေႃးၵႃႇၼႂ်းတူဝ်ၼႆႉၵေႃႈ ဢမ်ႇႁၼ်သင်ၶႃႈဝႃႈ။ ၵူၺ်းၵႃႈသမ်ႉယူႇလီႁေပွၵ်ႈၵေႃႈမီးၶႃႈၼႃႇ။ ၵမ်းၼႆႉ ႁမ်ႉၵႂႃႇထၢင်ႇၽိူဝ်ႉထၢင်ႇၽီႁဵတ်းဝႃႈ ၵႂႃႇၸူးပူႇသလႃႇတႆႈတဵၼ်း ၵႂႃႇပတ်းပတ်းပဝ်ႇပဝ်ႇ လိုပ်ႈလိုပ်ႈႁေႃႈႁေႃႈ ၸိူဝ်းၼႆႉၵေႃႈမီးၼႃႇ ႁဵတ်းဝႃႈႁဵတ်းၼႃႇ။ ၵူၺ်းၵႃႈသမ်ႉဢမ်ႇႁၢႆၼႆ ၵွပ်ႈသင်လႄႈဢမ်ႇႁၢႆလႃႇၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈၵႂႃႇၼိၵ်ႈၸၢၵ်ႈငႅၼ်းသေဢသၢၵ်ႈပိူၼ်ႈၼၼ်ႉၶႃႈၼႃႇ။ ႁဝ်းၶႃႈမႃးႁႃငဝ်ႈႁႃႁၢၵ်ႈမၼ်းၶႃႈၼေႃႈ။ ဝူတ်ႈၼႆႉ ဢမ်ႇတွပ်ႇမိူင်းၽီ မၼ်းတွပ်ႇမိူင်းၵူၼ်းၶႃႈၼႃႇ။ ဝိၺိၺ်ႇၼႆႉ မၼ်းဢမ်ႇႁၼ်တူဝ်မၼ်းၶႃႈလူး။ ဝိၺ်ႇၺၢၼ်ႇ ဢၼ်ဝႃႈၼႆႉ ႁဝ်းႁႃတူဝ်မၼ်းဢမ်ႇႁၼ် ဢဝ်ၵွင်ႈဢဝ်သွင်ႇတူၺ်း မၢၼ်ႇပျွင်းသွင်ႇတူၺ်းၵေႃႈ မၼ်းဢမ်ႇႁၼ်။ မိူၼ်ၸိူင်ႉၼင်ႇ ႁဝ်းၶူမ်းႁဝ်းၵၢႆးယူႇၼႂ်းၼိူဝ်ႉၼႂ်းၼင်ႁဝ်းၼႆႉ ဢဝ်တႃႁဝ်းတူၺ်းၼႆႉ မၼ်းႁၼ်ႁႃႉ မၼ်းၵူမ်းမၼ်းၵၢႆး တႄႇဝႃႈမၼ်းႁူႉတီႈၸႂ်ၶႃႈၼေႃႈ။ ပေႃးႁဝ်းၶႃႈမႃးယၢႆးႁႂ်ႈၼႆ မၼ်းပေႇၶႃႈၼႃႇ။ မၼ်းမိူၼ်ၼၼ်ၶႃႈ။ ထၢတ်ႈဢၼ်မႆႈမႆႈၵတ်းၵတ်းယူႇတီႈတူဝ်တီႈၸႂ်ႁဝ်း မၼ်းၶူမ်းမၼ်းၸဵပ်းယူႇၸိူင်ႉၼႆ ႁဝ်းဢဝ်မၢၵ်ႇတႃၼိူဝ်ႉႁဝ်းၶႃႈ တူၺ်းမၼ်းႁၼ်ၶႃႈၼေႃႈ။ မၼ်းမိူၼ်ၼၼ်ၶႃႈ မိူၼ်ၸိူင်ႉၼင်ႇ ဝိၺ်ႇၺၢၼ်ႇ ဢၼ်တီႈႁဝ်းၶႃႈလႆႈႁဵတ်းပိူၼ်ႈဝႆႉ ႁဝ်းၶႃႈလႆႈထိုဝ်ၶေႃးပိူၼ်ႈ လႆႈၵိၼ်ၼိူဝ်ႉပိူၼ်ႈ လိူတ်ႈပိူၼ်ႈ ႁဝ်းၶႃႈလႆႈၵႂႃႇယႃႉႁူင်းတေႃႇႁူင်းၽိုင်ႈ တႆးႁဝ်းၼႆႉ ၶႅၼ်းထၢင်ႇၸႅင်ႈဢႃႈ ပေႃးႁဝ်းၶႃႈဢဝ်မၢၵ်ႇတႃ ၺၢၼ်ႇပိင်ႇၺႃႇ ဝိပသ်သၼႃႇ မႃးတူၺ်းၶႃႈၼေႃႈ။ ပေႃးဢဝ်ၺၢၼ်ႇပိင်ႇၺႃႇ ၽြႃးပဵၼ်ၸဝ်ႈမႃးတူၺ်းၼႆ မၢၵ်ႇတႃတႆးႁဝ်းၶႃႈၼႆႉ ႁၼ်လီၶႃႈၼႃႇ။ ၵွပ်ႈပိူဝ်ႈသင်လႄႈ တႆးႁဝ်းၼႆႉ မီးပေႃႈမီးမႄႈယဝ်ႉ ဢမ်ႇလႆႈယူႇၸွမ်းပေႃႈၸွမ်းမႄႈ၊ ႁဝ်းမီးဝၢၼ်ႈမီးမိူင်း မီးႁိူၼ်းမီးယေးႁႅင်းလႄႈ ႁဝ်းဢမ်ႇလႆႈယူႇႁိူၼ်းႁဝ်းယေးႁဝ်းၼႆ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈၼႆႉ ပႃးဝႃႇသၼႃႇ ယႃႉတေႃႇ ယႃႉၽိုင်ႈ ယႃႉမူတ်ႉသူမ်ႈၶႃႈၼေႃႈ။ ဢဝ်ၾႆးၵႂႃႇၽဝ်ႁိူၼ်းပိူၼ်ႈ တုတ်ႇႁိူၼ်းပိူၼ်ႈတိၵ်းတိၵ်း ဝူတ်ႈမၼ်းၵေႃႈမႃးတွပ်ႇႁဝ်းၼၼ်ႉၶႃႈၼႃႇ။ ဝူတ်ႈမၼ်းမႃးတွပ်ႇႁဝ်းၵေႃႈ မၢၼ်ႈၵေႃႈဢဝ်ၾႆးၽဝ်ႁိူၼ်းႁဝ်း ဢဝ်မၢၵ်ႇမႃးပွႆႇသႂ်ႇဢိူဝ်ႇသႂ်ႇပၼ်ႁိူၼ်းႁဝ်းတိၵ်းတိၵ်းၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ ၵွပ်ႈသင်လႄႈ ယေႃးၵႃႇၶူဝ်းဝိတ်ႉ ဢွင်ႇပေႃႇမႃးၼႂ်းၵမ်ႇၽႃႇၼႆႉလႃႇ မႃးႁဵတ်းႁၢင်ႈၵူၼ်းပေႃးတၢႆၵႂႃႇ ဢၼ်သႅၼ်ဢၼ်လၢၼ်ႉမၼ်းလႃႇၼႆ ယွၼ်ႉပိူဝ်ႈဝႃႈ ၵူၼ်းႁဝ်းၼႆႉ ၵိၼ်ၼိူဝ်ႉပိူၼ်ႈ လိူတ်ႈပိူၼ်ႈႁေၼႆ လူင်းဝိၺ်ႇၺၢၼ်ႇၸိူဝ်းၼႆႉၵေႃႈ ၵႂႃႇယဵၼ်းပဵၼ် ၽဝိပႃႇထမ်ႇမၸၢတ်ႈ ႁႂ်ႈမႃးႁဵတ်းႁဝ်း ၵမ်းဝႃႈၼမ်ႉထူမ်ႈၵႃႈၼၼ်ႉဝႃႈ ၵမ်းဝႃႈၽႅၼ်ႇလိၼ်ဝႆၵႃႈၼႆႉဝႃႈၼႆ ၼမ်ႉထူမ်ႈၼႆႉၵေႃႈ လီၵူဝ်ၼႃႇၶႃႈလူး။ မိူဝ်ႈၶဝ်ႈၶဝ်ႈၽူၼ်ၼႆႉ ႁဝ်းႁၼ် ႁိူၼ်းဢၼ်မီးၸွမ်းၽင်ႇၼမ်ႉၸိူဝ်းၼႆႉ ၼမ်ႉမႃးပတ်ႉဢဝ်ပျေႃႇလူင်းၵႂႃႇၼႂ်းၼမ်ႉၸိူဝ်းၼႆႉ မိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းတၢႆၵႂႃႇၸဵတ်းၵေႃႉ တင်းမႄႈၸႅမ်ႇၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈမီးဝူတ်ႈမီးၵၢမ်ႇလႄႈ ႁဝ်းၶႃႈၸင်ႇလႆႈမႃးၶၢမ်ႇတၢမ်ႇမၼ်းၶိုၼ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၸၢတ်ႈၼႆႉ ႁဝ်းဢမ်ႇလႆႈႁဵတ်းဝူတ်ႈႁဵတ်းၵၢမ်ႇဝႆႉၵေႃႈ မိူဝ်ႈၸၢတ်ႈၵွၼ်ႇဝၼ်းလင် ႁဝ်းၶႃႈလႆႈႁဵတ်းမႃးၵေႃႈ ႁဝ်းၶႃႈၵေႃႈ ဢမ်ႇၸွမ်းႁူႉလႆႈၼၼ်ႉၶႃႈၼႃႇ။ ဝူတ်ႈၼႆႉၵေႃႈ ဢမ်ႇၸၢတ်ႈၵေႃႈ ၸၢတ်ႈမၼ်းၵေႃႈမႃးတွပ်ႇတႅၼ်းပၼ်တီႈႁဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈငိူင်ႉဝႄႈဝႆႉၶႃႈၼေႃႈ။ တႆးႁဝ်းၶႃႈၼႆႉတႄႉၵေႃႈဝႃႈ ႁၵ်ႉၼႃႇ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼႆႉ ႁဝ်းၶႃႈတေလႆႈၵႆႉဝႆႈၽြႃး ႁဝ်းၵေႃႈ သတ်ႉတဝႃႇဢၼ်မီးယူႇတႃႈတၢင်းဢွၵ်ႇလႆႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်ႈလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶၼႆႉ ႁဝ်းဝူၺ်ႇပၼ်ယူႇ ၵုသူဝ်ႇၶဝ် သူင်ႇမဵတ်ႉတႃႇပၼ်ၶဝ်ယူႇ။ ၵူၺ်းၼႃႇ ပေႃးၼႆ သမ်ႉၶိုၼ်းၵႂႃႇထိုဝ်ၶေႃးၶဝ် မႃးသႂ်ႇသူပ်းႁဝ်း ဝူၺ်ႇၵုသူဝ်ႇပၼ်ႁဝ်း ၼႆတီႈၵၼ်ၼႃႇ မၼ်းဢဝ်ၶႃႈဝႃႈၼၼ်ၼႃႇ။ မႃးၵိၼ်ၼိူဝ်ႉႁဝ်း ၶိုၼ်းမႃးဝူၺ်ႇပၼ်ၵုသူဝ်ႇႁဝ်း တီႈၶဝ်မႃးဢဝ်ၼႆဝႃႈ ၶဝ်ၸႂ်လမ်တေႃႇႁဝ်းၼႃႇၶႃႈဝႃႈ ၶဝ်တေၵိၼ်ႁဝ်းဝႆႉဝႃႈ ၸၢတ်ႈၼႃႈပၢၼ်လိၼ်မႃး ႁႂ်ႈၵဝ်လႆႈၵႂႃႇပေႉၵိၼ်သူၶိုၼ်းၼႆ မၼ်းပဵၼ်ၸိူင်ႉၼၼ်ၶႃႈဝႃႈၼၼ်ၼႃႇ။ လၢတ်ႈတႄႉလၢတ်ႈၵျၢင်ႉၵေႃႈႁႄႉ ၵုသူဝ်ႇဢၵျူဝ်းမျႃးမျႃး ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၼေႃႈ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်သေၵမ်းၼႃႈ တွႆႇၸီႉၸေႇၵၢင်ၼႂ် ပီႇတီႇတီႇ တီႇတီႇတီႇ ၼႆ ၼႂ်းမိူင်းမၢၼ်ႈၼၼ်ႉၶႃႈၼႃႇ။ မၢၼ်ႈၶဝ်ၼႆႉတႄႉ လိူၼ်လပ်းလိူၼ်မူၼ်းၼႆႉ ဢလူဝ်ႇႁဝ်းႁေႃးထမ်ႇမသၵ်ႉၵျႃႇတြႃးဝႃႈ ႁေႃးပရိၵ်ႈၵီႇဝႃႈ ၼမ်ၼႃႇ။ ပေႃးၶဝ်ႁေႃးယၵုတေႃး ဢမျႃႉ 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 ယူႇတေႃးမူႇၸႃႇပႃႇၵုင်ႇလေႃး တရီႇလီႇ တရီႇလီႇၼႆႉ ႁႂ်ႈၸီႉၸေႇယႃႇႁိုဝ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းမႃး သႃႇထုဢဝ်ၶႃႈဝႃႈၼႃႇ။ ၵူၺ်းၼႃႇ ၼိူဝ်ႉဢွင်ႇပႃႇ ပုတ်းယႂ်ႇပုတ်းလူင် ဢႆႈပေႇၶဝ်ႈသူပ်းၵႂႃႇတိၵ်းတိၵ်းဢဝ်ၶႃႈၼႃႇ။ ပေႃးပိူၼ်ႈမႃးဢဝ်ၵႂႃႇထိုဝ်ၶေႃးႁေ ဢဝ်ၶဵဝ်ၵႂႃႇဝၢၼ်ႇဢဝ်ႁေ မႃးမႅင်ႇၶဝ်ၵိၼ် ႁၢမ်းၵိၼ် ပုတ်းယႂ်ႇပုတ်းလူင် ဝၢၼ်ႇႁႃႈဝၢၼ်ႇၼႃႇ။ ဢၼ်ၼၼ်ႉ မဵတ်ႉတႃႇမၼ်း ပေႃးၶႂ်ႈၸႅတ်ႈၵေႃႈၶႃႈၼၼ်ႉၼႃႇ မၼ်းတွင်ႈမီး မဵတ်ႉတႃႇၸႅတ်ႈ ဢၼ်ဝႃႈၼၼ်ႉၶႃႈၼႃႇ။ ၽြႃးပဵၼ်ၸဝ်ႈဢရိမိတယၼႆႉ ပဵၼ်မဵတ်ႉတႃႇမၼ်းၸဝ်ႈယႂ်ႇႁႅင်းၼႃႇၼႆၶႃႈဝႃႈ။ ဢမ်ႇၵိၼ်ၼိူဝ်ႉ ဢမ်ႇၵိၼ်ပႃ ၵိၼ်ဢသၢၵ်ႈလွတ်ႈၼႆၶႃႈဝႃႈၼႃႇ။ ၽြႃးပဵၼ်ၸဝ်ႈဢရိမိတယၼႆၶႃႈၼေႃႈ။ ၼႆႉၵေႃႈ လွင်ႈၵိၼ်ၸေးၼႆၶႃႈၼေႃႈ။ လွင်ႈၵိၼ်ၸေးၼႆႉ ႁဝ်းၶႃႈတေလႆႈမႃးႁၼ်တၢင်းမိူင်းထႆးၼႆႉ ပိူၼ်ႈတေမီးၼိုင်ႈပီၼိုင်ႈပွၵ်ႈ ထဵတ်ႉသၵၢၼ်ၵိၼ်ၸေးၼႆၶႃႈၼေႃႈ။ တၢင်းမိူင်းႁဝ်းတႄႉၵေႃႈ ဢမ်ႇမီးၶႃႈၼေႃႈ။ ၵူၺ်းၵႃႈ ဢမ်ႇမီးၵေႃႈ ၶၢဝ်းၼႃႈမႃးၼႆႉ ၶႃႈဝူၼ်ႉဝႃႈ မၼ်းတေမီးယူႇၼႆၶႃႈၼေႃႈ။ ယွၼ်ႉပိူဝ်ႈသင်လႄႈ မၼ်းတေမီးၼႆ ယွၼ်ႉပိူဝ်ႈဝႃႈ ပီႈၼွင်ႉတၢင်းမိူင်းထႆးၼႆႉၵေႃႈ လႆႈမႃးထွမ်ႇတြႃးၶႃႈၼေႃႈ။ မိူၼ်ၸိူင်ႉၼင်ႇ သၢႆထမ်းဢၼုတ်ႉတရထမ်းၶဝ်ၸိူဝ်းၼႆႉ ပိူၼ်ႈၵေႃႈပိုၼ်ၽႄႈထမ်းပိူၼ်ႈ ဢႃႇၸႃႇတေမိူဝ်းထိုင်တၢင်းမိူင်းႁဝ်းၸိူဝ်းပုၼ်ႉၵေႃႈ ပဵၼ်လႆႈၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ ၵူၼ်းႁဝ်းၶႃႈၼႆႉ ဢၼ်ဝၼ်းၵမ်းလိုၼ်းသုတ်းႁဝ်းၶႃႈ ဢၼ်တီႈႁဝ်းၶႃႈတေလႆႈပိုင်ႈဢိင်သႂ်ႇယႂ်ႇဢႃးၵူဝ်းတႄႉတႄႉၼၼ်ႉၼႆ ပဵၼ်ထမ်ႇမတြႃး ပဵၼ်ထမ်းတြႃးၵူၺ်းၼႆၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈပိုင်ႈဢိင် မိူၼ်ၸိူင်ႉၼင်ႇဝႃႈ ၵႅဝ်ႈသႅင်ငိုၼ်းၶမ်း လူတ်ႉၵႃးႁိူၼ်းယေးၸိူဝ်းၼႆႉ ႁဝ်းၶႃႈလႆႈပိုင်ႈဢိင် ၸူဝ်ႈၵႅပ်ႉ ၸူဝ်ႈၵမ်း ၸူဝ်ႈၶၢဝ်း ၸူဝ်ႈႁဝ်းၶႃႈ မီးလူမ်းထူၺ်ႈၸႂ် မႃးယူႇၼႂ်းမိူင်းၵူၼ်းၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းတၢႆၵႂႃႇယဝ်ႉၼႆ ဝိၺိၺ်ႇၶၼ်ငဝ်းႁဝ်းၶႃႈၼၼ်ႉ ဢၼ်တေၸွမ်းသူင်ႇဝိၺိၺ်ႇၶၼ်ငဝ်းႁဝ်းၶႃႈ ထိုင်တီႈႁွတ်ႈတီႈလီတီႈငၢမ်းၼၼ်ႉၵေႃႈ တေမီးၵုသူဝ်ႇတၢင်းလီ ဢၼ်ႁဝ်းၶႃႈလႆႈႁဵတ်းဝႆႉ မိူဝ်ႈႁဝ်းၶႃႈမီးတူဝ်မီးၸႂ်ၼႆၼၼ်ႉၶႃႈၼႃႇ။ မိူဝ်ႈႁဝ်းၶႃႈမီးတူဝ်မီးၸႂ် ပေႃးႁဝ်းၶႃႈလႆႈႁဵတ်းလွင်ႈဢၼ်ဢမ်ႇလီဝႆႉၼႆၵေႃႈ ဢၵုသူဝ်ႇၼၼ်ႉၵေႃႈ တေၸွမ်းသူင်ႇႁဝ်းၶႃႈ တေႃႇထိုင်မိူင်းငရၢႆးပုၼ်ႉၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈလႆႈႁဵတ်းဝႆႉတၢင်းလီၵုသူဝ်ႇၼႆၵေႃႈ ၵုသူဝ်ႇႁဝ်းၶႃႈၼၼ်ႉ တေၸွမ်းသူင်ႇႁဝ်းၶႃႈ ထိုင်မိူင်းၽီမိူင်းသၢင် တေႃႇထိုင်မိူင်းၶမ်းမႁႃၼိပ်ႉပၢၼ်ႇၼၼ်ႉၶႃႈၼႃႇ။ ယဝ်ႉၵေႃႈ ဢၼ်တီႈၵုသူဝ်ႇယႂ်ႇလူင် ဢၼ်တေဢဝ်ႁဝ်းၶႃႈၵႂႃႇႁွတ်ႈမိူင်းၼိပ်ႉပၢၼ်ႇၵမ်းသိုဝ်ႈၼၼ်ႉၵေႃႈ ႁဝ်းၶႃႈလူဝ်ႇလႆႈဢွၼ်ၵၼ်ၼင်ႈၵျၢင်ႉၵမ် ၶတ်းၸႂ်သမႃႇထိ တြႃးဝိပသ်သၼႃႇ တူၺ်းတွင်ႉလူမ်းထူၺ်ႈၸႂ်ၶဝ်ႈဢွၵ်ႇ တီႈၶူႈလင်ႁဝ်းၶႃႈၼေႃႈ။ လူမ်းထူၺ်ႈၸႂ်ၶဝ်ႈမႃးၵေႃႈၶဝ်ႈယၢဝ်း ထူၺ်ႈၸႂ်ဢွၵ်ႇၵႂႃႇၵေႃႈဢွၵ်ႇယၢဝ်း ၶဝ်ႈယၢဝ်းဢွၵ်ႇယၢဝ်းၼႆႉ ဢၼ်ၼႆႉမၼ်းပဵၼ်သဵၼ်ႈတၢင်းၼိပ်ႉပၢၼ်ႇၵမ်းသိုဝ်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းၶႃႈထိုင်မိူင်းၶမ်းမႁႃၼိပ်ႉပၢၼ်ႇယဝ်ႉၼႆၵေႃႈ ဢမ်ႇလႆႈမႃးၵိူတ်ႇဝဵၼ်းဝၢႆးတၢႆၵိူတ်ႇထႅင်ႈၼၼ်ႉၶႃႈၼႃႇ။ ပေႃးႁဝ်းၶႃႈပႆႇႁွတ်ႈထိုင်မိူင်းၶမ်းမႁႃၼိပ်ႉပၢၼ်ႇတႄႉၵေႃႈ ႁဝ်းၶႃႈၵေႃႈတေလႆႈမႃးဝဵၼ်းဝၢႆးတၢႆၵိူတ်ႇယူႇ မႃးၵိူတ်ႇပဵၼ်သထေး မီးတၢၼ်ႇႁိုဝ်ၵေႃႈယဝ်ႉ ႁဝ်းၶႃႈမႃးၵိူတ်ႇပဵၼ်ၵူၼ်းႁၢင်ႈလီႁၢင်ႈလဝ်းတၢၼ်ႇႁိုဝ်ၵေႃႈယဝ်ႉ ၵမ်းလိုၼ်းသုတ်းမႃး ၵူၼ်းႁၢင်ႈလီႁၢင်ႈလဝ်းၵေႃႈ တေလႆႈထဝ်ႈၵႂႃႇ ၵႄႇၵႂႃႇ လင်ၵွမ်းၵႂႃႇ ႁူၼႃတႃမေႃးၵႂႃႇၼၼ်ႉၶႃႈၼေႃႈ။ ၵမ်းလိုၼ်းမႃးၵေႃႈတၢႆ သထေးၵေႃႈတၢႆ ၵူၼ်းၽၢၼ်ၵေႃႈတၢႆၼၼ်ႉၶႃႈၼႃႇ။ မၼ်းပေႃးဢႃးၵူဝ်းလႆႈတႄႉတႄႉၶႃႈၼေႃႈ။ ဢၼ်ဢႃးၵူဝ်းလႆႈတႄႉတႄႉၼႆႉ မီးၵုသူဝ်ႇတၢင်းလီႁဝ်းၶႃႈ ႁဝ်းၶႃႈလူဝ်ႇၶတ်းၸႂ်ၵျၢင်ႉၵမ်တြႃး ႁႂ်ႈမၼ်းၸဵဝ်းႁွတ်ႈထိုင်မိူင်းၶမ်းမႁႃၼိပ်ႉပၢၼ်ႇဝႆးဝႆးၼၼ်ႉၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ။ ယိၼ်းၸူမ်းပီႈၼၢင်းၶိၼ်ႁဝ်းၶႃႈ သၢႆပၵၢၼ်းၶႃႈၼေႃႈ။ ယိၼ်းၸူမ်းမႄႈပႃႈယဵၼ်ႁဝ်းၶႃႈ ယိၼ်းၸူမ်းပီႈၼၢင်းသႅင်ႁဝ်းၶႃႈၶႃႈၼေႃႈ။ တိုၵ်ႉႁႅင်းပၢင်ႇလၢႆႇလူင်ၼႆၶႃႈၼေႃႈ။ ယိၼ်းၸူမ်းၶႃႈ ၵူႈၵေႃႉၵူႈၸဝ်ႈၶႃႈၼေႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်း ၶမ်ႈၶိုၼ်းၼႆႉၵေႃႈ လိုၵ်ႉယဝ်ႉၼႆၶႃႈ။ တေယွၼ်းၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ ႁႂ်ႈဢွၼ်ၵၼ်ၽိုၵ်းၵိၼ်ၸေးၵၼ် ၶၢဝ်းတၢင်း 9 ဝၼ်းၼႆၶႃႈၼေႃႈ။ တင်ႈတႄႇဝၼ်းထီႉ 21 ထိုင်ဝၼ်းထီႉ 29 ၼႆႉ ပဵၼ်ဝၼ်းထႅတ်ႉသၵၢၼ်ႇၵိၼ်ၸေး တီႈမိူင်းထႆးၼႆၶႃႈၼေႃႈ။ ပီႈၼၢင်းၶိၼ်ႁဝ်းၶႃႈၵေႃႈ ၽိုၵ်းၵိၼ်ၸေးတႃႇ 9 ဝၼ်းၶႃႈၼႃႇ။ တင်ႈတႄႇမိူဝ်ႈၼႆႉၵႂႃႇ တေႃႇထိုင်ဝၼ်းထီႉ 29 ၶႃႈၼႃႇ။ ဢေႃႈၶႃႈ ႁႂ်ႈၵိၼ်ၸေးၵၼ်လႆႈ ၵူႈၵေႃႉၵူႈၸဝ်ႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။